ၵၼ်ႇတေႃႇၶႃႈ ၵၼ်ႇတေႃႇၶႃႈ ၵၼ်ႇတေႃႇၶႃႈ။ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း၊ မႂ်ႇသုင်တႆးၵေႃႉၵူႈၵေႃႉၶႃႈ၊ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ လႄႈ တႆးၵေႃႉၵူႈၵေႃႉၶႃႈၼေႃႈ၊ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 2၊ 8 လိူၼ်၊ 2019 ၶႃႈႁဝ်း သြႃႇမိူင်းလီ သြႃႇၶူးမိူင်းလီ ယူႇတီႈၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၶႃႈဢေႃႈ။ မိူဝ်ႈၼႆႉၵေႃႈ ဢွၵ်ႇမႃး မႂ်ႇသုင် ပေႃႈမႄႈပီႈၼွင်ႉၶဝ် တဵမ်ၸဝ်ႉတဵမ်ၸဵဝ်း ဢဝ်ၶၢဝ်ႇလီမႃးတွၼ်ႈၶႃႈ။ ၶၢဝ်ႇလီ ၶၢဝ်ႇလီၶႃႈ။ ၶၢဝ်ႇလီ ပုၼ်ႈတႃႇ ပေႃႈမႄႈပီႈၼွင်ႉၶဝ် ႁႂ်ႈပဵၼ်သထေးလူင်ၶႃႈ၊ ႁႂ်ႈပဵၼ်ၵူၼ်းမီး ႁႂ်ႈလႆႈငိုၼ်းၼမ် ၵူႈဝၼ်းၵူႈဝၼ်း၊ ႁႂ်ႈလႆႈမီးငိုၼ်းမီးၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ၊ ႁႂ်ႈလႆႈလူႇလႆႈတၢၼ်း ဝၼ်းလႂ် 10 သႅၼ်ငိုၼ်း 10 သႅၼ်ၶမ်း ၵိၼ်ဢမ်ႇသဵင်ႈ တၢၼ်းဢမ်ႇသဵင်ႈ၊ ႁႂ်ႈမိူၼ်ၼင်ႇ သထေးၸေႃးတိၵ သထေးဢၼႃႇထပိင်ႇ၊ ႁႂ်ႈမိူၼ်ၼင်ႇ ၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇရႃႇၸႃႇ ၶုၼ်လူင် ၼေႃႈ။ ႁႂ်ႈမိူင်းတႆးႁဝ်း ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ၵတ်းယဵၼ် မိူၼ်ၼင်ႇမိူင်းထႆး၊ ႁႂ်ႈပၢႆးမၢၵ်ႈမီးလီ မိူၼ်ၼင်ႇမိူင်းထႆးၼေႃႈ၊ ၵတ်းယဵၼ်ၶျၢမ်းသႃႇ မိူၼ်ၼင်ႇမိူင်းထႆး။ သႃႇထု သႃႇထုၶႃႈၼေႃႈ။ ႁူပ်ႉၵၼ်ယၢမ်းၸဝ်ႉၵေႃႈ ပၼ်ၽွၼ်းလီၼႃႇ၊ ပၼ်ၽွၼ်းႁေႃးလွင်ႈလီ။ ၵေႃႈ ၵူၼ်းႁဝ်းၼႆႉ လူဝ်ႇလၢတ်ႈလွင်ႈလီဝႃႈ၊ ပေႃးလၢတ်ႈလွင်ႈလီၵေႃႈ ဢၼ်လီမႃးၸူးဝႃႈ၊ ၽြႃးပဵၼ်ၸဝ်ႈ ႁေႃးဝႆႉၸိူင်ႉၼၼ်ၼႃႇ။ မီးသြႃႇၵေႃႉဝႃႈ သြႃႇမိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပဵၼ်သြႃႇလူင်ပိူၼ်ႈၼႃႇ၊ ပဵၼ်ၶူးလူင်ပိူၼ်ႈၼႃႇ၊ ၵႂႃႇဝႆႈၽြႃးပဵၼ်ၸဝ်ႈႁဝ်းဝႃႈ။ ပေႃးၵႂႃႇဝႆႈၽြႃးပဵၼ်ၸဝ်ႈႁဝ်းၼႆႉ ၵွပ်ႈပိူဝ်ႈဝႃႈ ပဵၼ်ၶူးလူင်ၼႃႇ၊ ပဵၼ်ၽူႈမီးတၢင်းႁူႉ ပဵၼ်ပိင်ႇၺႃႇသီႇ ၽူႈမီးၼမ်ႉၵတ်ႉ သွၼ်ၵူၼ်း၊ သမ်ႉပေႃးပဵၼ်ၵူၼ်းလီၵႂႃႇ ပဵၼ်ၸုပ်ႈပဵၼ်သႅၼ်း ပဵၼ်ၸုပ်ႈပဵၼ်သႅၼ်း။ ပေႃးဝႃႈႁူပ်ႉၽြႃးပဵၼ်ၸဝ်ႈႁဝ်းၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ႁပ်ႉတွၼ်ႈဝႃႈ ဢေႃႈ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းမီးတၢင်းႁူႉ သင်ႇသွၼ်ဢွၼ်လီ ဢဝ်ၵူၼ်းတင်းၼမ် လႆႈပူၼ်ႉလွင်ႈတၢင်းတုၵ်ႉၶယၢပ်ႇၽိုတ်ႇ မီးတင်းၼမ်၊ လႄႈ ဢဝ်ပူၼ်ႉလွတ်ႈၵႂႃႇလႆႈတင်းၼမ်၊ မၼ်းမေႃၶျွတ်ႈၵူၼ်း မၼ်းမေႃႁေႃးတြႃး မၼ်းမေႃၶျွတ်ႈၽီၶျွတ်ႈၵူၼ်း။ ၼႆ ၽြႃးပဵၼ်ၸဝ်ႈ ၸင်ႇထၢမ်ဝႃႈ တၵႃႇလူင် မီးသင်လႄႈ မႃးထိုင်ႁဝ်းၸဝ်ႈလႆႈ မိူဝ်ႈၼႆႉ မႃးၵႆၵႄႈလူးၼႆ။ ၼၼ်ႉၸဝ်ႈ ဢၼ်ပဵၼ်ၶူးလူင်ၼၼ်ႉ ၸင်ႇလၢတ်ႈၽြႃးပဵၼ်ၸဝ်ႈဝႃႈ ဢေႃႈ ၽြႃးပဵၼ်ၸဝ်ႈတီႈၶႃႈ၊ ၶႃႈႁဝ်းၼႆႉ ၶႃႈၵူဝ်သင်ၼႆ ၶႃႈသမ်ႉဝူၼ်ႉဢၼ်ၼၼ်ႉ၊ မဵဝ်းဢၼ်ၶႃႈၵူဝ်ၼၼ်ႉ ၶႃႈသမ်ႉဝူၼ်ႉလွင်ႈၼၼ်ႉတိၵ်းတိၵ်း၊ ၶႃႈသမ်ႉလိူၵ်ႈလိူၵ်ႈၺႃး မဵဝ်းဢၼ်ၶႃႈၵူဝ်တိၵ်းတိၵ်းၶႃႈ ၸဝ်ႈႁဝ်း ဝႃႈၸိူင်ႉၼႆဝႃႈ။ ၽြႃးပဵၼ်ၸဝ်ႈႁဝ်း ၸင်ႇလၢတ်ႈဝႃႈ ပေႃးႁဝ်းလၢတ်ႈလွင်ႈလီ တၢင်းလီၵေႃႈ တေမႃးၸူးႁဝ်း၊ ပေႃးႁဝ်းလၢတ်ႈလွင်ႈႁၢႆႉ တၢင်းႁၢႆႉၵေႃႈ တေမႃးၸူးႁဝ်း၊ ပေႃးႁဝ်းဝူၼ်ႉလွင်ႈလီ လွင်ႈလီၵေႃႈ တေမႃးၸူးႁဝ်း၊ ပေႃးႁဝ်းဝူၼ်ႉလွင်ႈႁၢႆႉ တၢင်းႁၢႆႉၵေႃႈ တေမႃးၸူးႁဝ်း၊ ပေႃးႁဝ်းႁဵတ်းလွင်ႈလီ တၢင်းလီၵေႃႈ တေမႃးၸူးႁဝ်း၊ ပေႃးႁဝ်းႁဵတ်းလွင်ႈႁၢႆႉ တၢင်းႁၢႆႉၵေႃႈ တေမႃးၸူးႁဝ်း ၼႃႇ။ ဝူတ်ႈၼႆႉ မၼ်းတွပ်ႇမိူင်းၵူၼ်း မၼ်းတွပ်ႇမိူင်းၽီ။ ႁဝ်းဝူၼ်ႉလွင်ႈလီ မဵဝ်းလီၵေႃႈ တေမႃး၊ ႁဝ်းၵႆႉလၢတ်ႈလွင်ႈလီ လွင်ႈလီၵေႃႈ တေမႃး။ ဢၼ်ႁဝ်းၵႆႉလၢတ်ႈ ဢၼ်ႁဝ်းၵႆႉဝူၼ်ႉ ဢၼ်ႁဝ်းၵႆႉႁဵတ်း ၼၼ်ႉမၼ်းပဵၼ်ထၢတ်ႈ ၼႂ်းလေႃးၵၼႆႉ ၼႆဝႃႈ။ ၼႂ်းလေႃးၵၼႆႉ မၼ်းမီးထၢတ်ႈ မိူၼ်ၸိူင်ႉၼင်ႇ ၵႂၢမ်းတႆးပိူၼ်ႈႁွင်ႉဝႃႈ သၢၼ်ႇလႅၵ်ႈ။ သၢၼ်ႇလႅၵ်ႈ ဢၼ်ဝႃႈၼၼ်ႉ မၼ်းၸၼ်လုတ်ႇဢဝ် ဢီႈသင်မီးၸမ်ၵေႃႈယဝ်ႉ ပေႃးပဵၼ်ထၢတ်ႈ ဢၼ်တီႈမၼ်းလုတ်ႇလႆႈၼၼ်ႉ မၼ်းလုတ်ႇဢဝ်မူတ်းဢႃႈ။ သၢၼ်ႇလႅၵ်ႈၼႆႉ လုတ်ႇမႃးၸပ်းမၼ်းမူတ်းဢႃႈ။ ၼႂ်းတူဝ်ၵူၼ်းႁဝ်းၼႆႉၵေႃႈ မၼ်းပဵၼ်တူဝ်သၢၼ်ႇလႅၵ်ႈၼႃႇ၊ မၼ်းပဵၼ်ထၢတ်ႈသၢၼ်ႇလႅၵ်ႈၶႃႈ၊ မၼ်းပဵၼ်ထၢတ်ႈသၢၼ်ႇလႅၵ်ႈ။ ပေႃးႁဝ်းဝူၼ်ႉလွင်ႈသင်ၼႆၵေႃႈ လွင်ႈၼၼ်ႉတေမႃး၊ ပေႃးႁဝ်းၶႂ်ႈႁဵတ်းလွင်ႈသင်ၼႆၵေႃႈ ႁဝ်းၸႂ်ၸပ်းဢၼ်ၼၼ်ႉ ဢၼ်ၼၼ်ႉတေမႃး၊ ပေႃးႁဝ်းလၢတ်ႈလွင်ႈသင်တိၵ်းတိၵ်းၼႆၵေႃႈ ဢၼ်ၼၼ်ႉတေပဵၼ်မႃး။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေလႃႈလီႈလၢတ်ႈ ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ ယႃႇပေလၢတ်ႈလႃးလႃး၊ ၵႂၢမ်းဢူတမ်ႇဢူၼွမ်း ယႃႇပေလၢတ်ႈလႃးလႃး၊ ၵႂၢမ်းဢမ်ႇမီးမင်ႇၵလႃႇ ယႃႇပေလၢတ်ႈလႃးလႃး၊ ၵႂၢမ်းၸႃႉ ယႃႇပေလၢတ်ႈလႃးလႃး။ ၵွပ်ႈပိူဝ်ႈဝႃႈ ပေႃးလၢတ်ႈၼႆၼႆႉ မဵဝ်းၼၼ်ႉၼႃႇ တေမႃးႁႃႁဝ်းၼႆဝႃႈၼႃႇ၊ မဵဝ်းၼၼ်ႉၼႃႇ တေမႃးႁႃႁဝ်း။ ၵူၼ်းႁဝ်း ၼႂ်းမိူင်းတႆးႁဝ်းၼႆႉ ဝၢၼ်ႈၼွၵ်ႈၼႃးပၢင်ႇၼႆႉ တိုၵ်ႉယုမ်ႇယူႇတေႃႇတေႃႈလဵဝ်ၶႃႈ။ ႁဝ်းၶႃႈၼႆႉ ပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇၶႃႈ။ ႁဝ်းၶႃႈလႆႈၵႂႃႇယူႇၸွမ်း ဝၢၼ်ႈၼွၵ်ႈၼႃးပၢင်ႇၵေႃႈ ၶၢဝ်းတၢင်း 10 ပီပၢႆၶႃႈၼေႃႈ။ ႁဝ်းၶႃႈလႆႈႁူႉဝႃႈ ၼမ်ႉၸႂ်ၵူၼ်းမိူင်း မၢၵ်ႇႁူဝ်ၸႂ်ၵူၼ်းမိူင်း ထၢတ်ႈၸႂ်ၵူၼ်းမိူင်း တၢင်းယၢမ်ႈၵူၼ်းမိူင်းၼႆႉ မီးလွင်ႈယုမ်ႇယမ်ဝႃႈ ဝႃႈႁိုဝ်ပဵၼ်ၼၼ်ၼႆ ၶဝ်ၸဝ်ႈၵေႃႈ ယုမ်ႇမိူၼ်ၼင်ႇၵႂၢမ်းၽြႃးပဵၼ်ၸဝ်ႈႁဝ်းသွၼ်ၼႃႇ။ မီးဝၢၼ်ႈၼိုင်ႈၶႃႈ မီးဝၢၼ်ႈၼိုင်ႈ ႁဝ်းၶႃႈဢမ်ႇလၢတ်ႈဢႃႈ ၼႆႉပဵၼ်လွင်ႈဢၼ်ႁဝ်းၶႃႈၵႂႃႇႁၼ်မႃး။ ၵမ်းၼႆႉ ၶဝ်ပိူၼ်ႈလဵင်ႉဝူဝ်းၵူႈႁိူၼ်းၵူႈႁိူၼ်းၶႃႈ မိူင်းႁဝ်းၼႆႉၼႃႇ ပိူၼ်ႈလဵင်ႉဝူဝ်းတဵမ်ၶွၵ်ႈဝႆႉၵူႈႁိူၼ်းၵူႈႁိူၼ်းဢႃႈ။ ပေႃးပွႆႇဝူဝ်းဢွၵ်ႇၶွၵ်ႈဢႃႈ ၼႆၼႆႉ ဝူဝ်းတူဝ်လႂ်ဝႃႈယၢပ်ႇၼႃႇ ဝူဝ်းတူဝ်လႂ်ဝႃႈယၢပ်ႇ တူဝ်လႂ်ၸဝ်ႈလီၸင်းၼႆ ၸဝ်ႈလၢတ်ႈဝႃႈ ဝူဝ်းတူဝ်ၼႆႉၼႆႉ မၼ်းမီးၸိုဝ်ႈႁေၶႃႈၼေႃႈ မၼ်းမီးၸိုဝ်ႈ ဝူဝ်းၵႅင်း ဝူဝ်းၵမ်ႇ ဝူဝ်းတုၺ်ႇ ဝူဝ်းသႅဝ်း ဝူဝ်းသၢႆး ဝူဝ်းလမ် မၼ်းမီးၸိုဝ်ႈႁေ ဢၢႆႈၵုၵ်ႉၼႆႉ ပေႃးပဵၼ်ၶဝ်ၵုၵ်ႉၵေႃႈ ပေႃးပဵၼ်ၶဝ်တင်ႈၵေႃႈ ဢၢႆႈတင်ႈ ၶဝ်တၢင်ႇၸိုဝ်ႈပၼ်ဝႆႉ ၵူႈတူဝ် ၵူႈတူဝ်ၶႃႈ ဝူဝ်းၶဝ်ၼၼ်ႉ ၶဝ်သမ်ႉလဵင်ႉဝႆႉဝူဝ်းၼမ်ၼႃႇ။ ၵူၺ်းၵႃႈ တူဝ်ဢၼ်ၶဝ်လီၸင်းၼၼ်ႉၼႃႇ ၶဝ်သမ်ႉဝႃႈ ဢိူဝ်ႈ ဢၢႆႈၼႆႉ မႂ်းဝႃႈယၢပ်ႇၼႃႇ ဢီႈၼႆႉ မႂ်းဝႃႈယၢပ်ႇၼႃႇၼႆ လၢတ်ႈတင်းဝူဝ်းၶဝ် ပေႃးမႂ်းၵႂႃႇထိူၼ်ႇၼႆႉ ႁႂ်ႈသိူဝ်ၵိၼ်မႂ်းႁေလႃႈ ဝႃႈၼႆဝႃႈ။ ပေႃးဝႃႈၸိူင်ႉၼၼ်ၵေႃႈ ၽိူဝ်ႇၵႂႃႇထိူၼ်ႇၼႆႉ သိူဝ်သမ်ႉၵိၼ်ပႅတ်ႈဝူဝ်းၶဝ်တႄႉၶႃႈဝႃႈၼႃႇ၊ သိူဝ်သမ်ႉၵိၼ်ဝူဝ်းၶဝ်ပႅတ်ႈတႄႉ။ ၼၼ်ႉၼႃႇ ၵႂၢမ်းၼႆႉ ဝႃႈႁိုဝ်ပဵၼ်ၼၼ် လၢတ်ႈၸိူင်ႉႁိုဝ်ပဵၼ်ၸိူင်ႉၼၼ် ႁဵတ်းၸိူင်ႉႁိုဝ်လႆႈၸိူင်ႉၼၼ် ဝူၼ်ႉၸိူင်ႉႁိုဝ်ၸိူင်ႉၼၼ်ၵေႃႈ မႃးႁႃႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈဝူၼ်ႉ လွင်ႈႁဵတ်း လွင်ႈလၢတ်ႈ ဢၼ်ႁဝ်းၵႆႉႁဵတ်း ဢၼ်ႁဝ်းၵႆႉလၢတ်ႈ ဢၼ်ႁဝ်းၵႆႉဝူၼ်ႉၼၼ်ႉ မၼ်းပဵၼ်ထၢတ်ႈၸၼ်ဢဝ်မဵဝ်းၼၼ်ႉ မႃးၸူးတူဝ်ႁဝ်းၶႃႈ တွင်းဝႆႉၶႃႈၼႃႇ။ မၼ်းပဵၼ်ထၢတ်ႈၶႃႈ မၼ်းပဵၼ်ထၢတ်ႈမိူၼ်ႁိုဝ်ၼႆ မိူၼ်ၼင်ႇသၼ်ႇလႅၵ်ႈ မိူၼ်ၼင်ႇသၼ်ႇလႅၵ်ႈ။ သၼ်ႇလႅၵ်ႈၼႆႉ မၼ်းပဵၼ်မႄႈလဵၵ်း ၵႃႈပဵၼ်လဵၵ်းပွတ်း လဵၵ်းပိတ်း လဵၵ်းဢၼ်ႁဝ်းႁႃဢမ်ႇႁၼ်ၸိူဝ်းၼၼ်ႉ ပေႃးဢဝ်သၼ်ႇလႅၵ်ႈၵႂႃႇႁၢင်ႈၼႆ မၼ်းၸွၵ်းမႃးတိတ်းႁႂ်ႈ တိတ်းႁႂ်ႈ ၸွၵ်းမႃးၸပ်းႁႂ်ႈ ၸပ်းႁႂ်ႈၵူႈဢၼ်ၶႃႈ။ တူဝ်ၵူၼ်းႁဝ်းၼႆႉၵေႃႈ ပေႃးဝႃႈၵူၼ်းႁဝ်းၶႂ်ႈပဵၼ်ၸိူင်ႉႁိုဝ်ၼႆၵေႃႈ ႁႂ်ႈၽိုၵ်းလၢတ်ႈၸိူင်ႉၼၼ်ၶႃႈၼေႃႈ။ သင်ဝႃႈၶႂ်ႈပဵၼ်လွင်ႈလီၼႆၵေႃႈ ႁႂ်ႈၽိုၵ်းလၢတ်ႈ ၽိုၵ်းဢုပ်ႇၽိုၵ်းလၢတ်ႈလွင်ႈလီၶႃႈ။ ၵၼ်ႇတေႃးၶႃႈ ပေႃႈမႄႈပီႈၼွင်ႉၶဝ် သၢႆမၼ်းလုတ်ႈၵႂႃႇၶႃႈၼေႃႈ။ တဵၵ်းၶႃႈ ၵေႃႈတဵၵ်းၺႃးသၢႆမၼ်းလုတ်ႈၵႂႃႇ ၶိုၼ်းသိုပ်ႇလၢတ်ႈၶိုၼ်းၶႃႈၼေႃႈ။ ဢေႃႈ ႁဝ်းၶႃႈလၢတ်ႈၼႄလွင်ႈဝႃႈ တူဝ်ၵူၼ်းၼႆႉ မၼ်းပဵၼ်ထၢတ်ႈသၼ်ႇလႅၵ်ႈၶႃႈ။ ပေႃးသူၸဝ်ႈလၢတ်ႈၸိူင်ႉႁိုဝ်ၼႆၵေႃႈ တေပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ဢၼ်တူဝ်ထူပ်းတႃႁၼ်ထႅင်ႈဢၼ်ၼိုင်ႈ ၵူၼ်းထဝ်ႈလၢတ်ႈဝႃႈ ၵူၼ်းထဝ်ႈဢၼ်ဢသၢၵ်ႈ 80 90 ယူႇတီႈၼႂ်းဝၢၼ်ႈၼႂ်းၼႃး ပိူၼ်ႈလၢတ်ႈဝႃႈ ၵူၼ်းၵေႃႉဢၼ်ၵႆႉလၢတ်ႈဝႃႈ ဢမ်ႇမီးငိုၼ်းၼႆဝႃႈ ၵူၼ်းၵေႃႉၼၼ်ႉၼႆႉ တေႃႇၸူဝ်ႈသၢၵ်ႈမၼ်းၵေႃႈ ဢမ်ႇမီးငိုၼ်းလႆႈ။ ပိူၼ်ႈဢမ်ႇလီလၢတ်ႈလႃးလႃး ၵႂၢမ်းၶေႃႈၼႆႉ ယႃႇပေလၢတ်ႈလႃးလႃး။ ဢမ်ႇမီးငိုၼ်းၼႆ ယႃႇပေဝႃႈလႃးလႃး။ ပေႃးပိူၼ်ႈထၢမ်ဝႃႈ ၸွင်ႇမီးငိုၼ်း မီးဢိူဝ်ႈ၊ 1 ဝၢတ်ႇၵေႃႈငိုၼ်းဢႃႈ၊ 10 ဝၢတ်ႇၵေႃႈငိုၼ်းဢႃႈ၊ 20 ဝၢတ်ႇၵေႃႈငိုၼ်းဢႃႈ ၼႃႈ။ ပေႃးလၢတ်ႈၵႂၢမ်းမိူင်းတႆးႁဝ်းၵေႃႈ 1 မူး 1 ပႄး 1 မၢတ်ႈ 1 ၶႂၢႆး 1 ပျႃး 1 ၶၼ် 5 တွင် ၵေႃႈငိုၼ်းတင်းၼၼ်ႉၼႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပဵၼ်ငိုၼ်းၼႃႈ ႁဝ်းမီးဝႆႉယူႇ။ ပေႃးပိူၼ်ႈထၢမ်ဝႃႈ ၸွင်ႇမီးငိုၼ်း မီးဢိူဝ်ႈ မီးငိုၼ်းၼႃႈ မီးတႃႇသေႇ ငိုၼ်းၼႆႉ ႁၵ်ႉၼႃႈ ႁဝ်းႁၵ်ႉၼႃႈ ငိုၼ်းၼႆႉ မီးတႃႇသေႇ ႁႂ်ႈဝႃႈၸိူင်ႉၼၼ်။ ႁႂ်ႈလၢတ်ႈဝႃႈၸိူင်ႉၼၼ်ၶႃႈ၊ ႁႂ်ႈလၢတ်ႈဝႃႈ ငိုၼ်းၼႆႉမီးတႃႇသေႇၶႃႈ။ ဢမ်ႇမီးၵေႃႈႁႃ၊ ဢမ်ႇမႃးၵေႃႈၶတ်းၸႂ်ႁႃ၊ တႃႇႁႃႁႂ်ႈလႆႈ ႁႃႁႂ်ႈမီး၊ ႁႃၵူႈဝၼ်းၶႃႈ မီးၶႃႈ ငိုၼ်းၼႆႉမီးဢိူဝ်ႈ။ လူဝ်ႇလၢတ်ႈဝႃႈ မီးငိုၼ်း မီးငိုၼ်း မီးငိုၼ်းၼႆ ပေႃးၽႂ်ထၢမ်ၵေႃႈ မီးငိုၼ်းၼႃႇ။ ယႃႇပေလၢတ်ႈဝႃႈ ဢမ်ႇမီးငိုၼ်းၼႆ ယႃႇပေဝႃႈလႃးလႃး။ ပေႃးဝႃႈ ဢမ်ႇမီးငိုၼ်းၼႆၼႆႉ ဢၼ်ႁဝ်းၵႆႉလၢတ်ႈၼၼ်ႉၼႃႇ မၼ်းပဵၼ်ထၢတ်ႈ ႁဵတ်းႁႂ်ႈႁဝ်းပဵၼ်ၵူၼ်းဢမ်ႇမီးငိုၼ်းၼႃႇ၊ ႁဵတ်းႁႂ်ႈႁဝ်းပဵၼ်ၵူၼ်းဢမ်ႇမီးငိုၼ်း။ ၵွပ်ႈပိူဝ်ႈ သူပ်းႁဝ်းၵႆႉလၢတ်ႈဝႃႈ သူပ်းၵိၼ်ၽိတ်ႉၵိၼ်ၵိူဝ် ၵႆႉလၢတ်ႈဝႃႈ ဢမ်ႇမီးငိုၼ်း ဢမ်ႇမီးငိုၼ်းၼႆ ၵႆႉလၢတ်ႈၸိူင်ႉ လူဝ်ႇလၢတ်ႈဝႃႈ မီးငိုၼ်းဢေႃႈ၊ လူဝ်ႇလၢတ်ႈဝႃႈၸိူင်ႉၼႆ။ ငိုၼ်းၼႆႉၵေႃႈ ငိုၼ်းၼႆႉမိူၼ်သၢဝ်ဢႃႈ၊ ငိုၼ်းၼႆႉမိူၼ်သၢဝ်။ သၢဝ်ၼႆႉၵေႃႈ ၶဝ်မွင်းမီးၵေႃႉႁၵ်ႉ မွင်းမီးၵူၼ်းလုမ်းလႃး မွင်းမီးၵူၼ်းဢၼ်မေႃၸွႆႈထႅမ်ၶဝ် မေႃဢီးလူၶဝ် မေႃႁၵ်ႉၶဝ် မေႃလုမ်းလႃးတူၺ်းထိုင်ၶဝ် မေႃၸွႆႈထႅမ် မေႃႁၵ်ႉ မေႃၵဵပ်း မေႃႁွမ်ၶဝ် ႁၵ်ႉႁွမ်ၵဵပ်းဝႆႉလီလီၼႃႇ သၢဝ်ၼႆႉၼႃႇ။ ၶဝ်လူဝ်ႇၸိူင်ႉၼၼ်ၼႃႇ ၶဝ်ႁႃၵူၼ်းၸၢႆး ၵေႃႉဢၼ်တေမႃးႁၵ်ႉၶဝ်တႄႉတႄႉၼၼ်ႉ။ ငိုၼ်းၵေႃႈသမ်ႉမိူၼ်ၼၼ်ၼႃႇ ငိုၼ်းၼႆႉၵေႃႈမၼ်းမိူၼ်ၼင်ႇသၢဝ် ငိုၼ်းၼႆႉသမ်ႉလူဝ်ႇႁႃ မၼ်းႁႃၵူၼ်းဝႃႈ ၵူၼ်းၵေႃႉလႂ်မေႃႁၵ်ႉငိုၼ်း ၵူၼ်းၵေႃႉလႂ်ႁၵ်ႉငိုၼ်းတႄႉတႄႉ ၵူၼ်းၵေႃႉလႂ်ၵဵပ်းငိုၼ်းလႆႈ ၵူၼ်းၵေႃႉလႂ်ၸူႉငိုၼ်းလႆႈ ၵူၼ်းၵေႃႉလႂ်မေႃႁွမ်ငိုၼ်း ၵူၼ်းၵေႃႉလႂ်မေႃႁၵ်ႉပႅင်းငိုၼ်းသေလႄႈ လုမ်းလႃးလီလီၼႆႉ ငိုၼ်းၼႆႉၵေႃႈ ၶဝ်သမ်ႉၸူမ်းၼႃႇဝႃႈၼႃႇ ငိုၼ်းၼႆႉၶဝ်ၸူမ်းၼႃႇ။ ၶဝ်ပေႃးလႆႈၵႂႃႇယူႇၸွမ်း ဢၼ်ၵူၼ်းဢၼ်မေႃႁၵ်ႉငိုၼ်းၼႆႉ ၶဝ်မေႃလုမ်းလႃးၼႃႇ ငိုၼ်းၶဝ်ၼႆႉသမ်ႉပေႃးသိုဝ်ႈဝႆႉၶႃႈ မၼ်းယူႇလူမ်ၼႃႇ ယူႇလူမ်။ ပေႃးဝႃႈႁဝ်းမီးထူင်ငိုၼ်း ႁဝ်းၵေႃႈသႂ်ႇဝႆႉၼႂ်းထူင်ႁဝ်းလီလီၼႃႇ။ ပေႃးၵူၼ်းဢၼ်ဢမ်ႇႁၵ်ႉငိုၼ်းၼႆႉ မိူၼ်ႁိုဝ်ၼႆၼႃႇ ၵမ်ႈၽွင်ႈၼႆႉ ယိပ်းယဵတ်ႈသႂ်ႇၼႂ်းထူင် ပဵၼ်ၽူတ်းပဵၼ်ၽတ်းၼေႃႈ ၶွၵ်ႈပဵၼ်လၢႆတူပ်း ၸိူင်ႉၼၼ် ၼၼ်ႉၼႃႇ ငိုၼ်းၵေႃႈတုၵ်ႉၶၼႃႇ။ မၼ်းပဵၼ် ဢၼ်ၵူၼ်းႁဝ်းမၵ်းမၼ်ႈဝႃႈ ငိုၼ်းၼႆႉမၼ်းပဵၼ်ဝိၺိၺ်ႇဢၼ်ၼိုင်ႈၼႃႇ ဝိၺိၺ်ႇ မၼ်းပဵၼ်ဝိၺိၺ်ႇ မၼ်းၸိူင်ႉႁိုဝ်ၼႆ ဝိၺိၺ်ႇ ပေႃးပဵၼ်ႁၢင်ႈၼႆႉ မၼ်းမီးဝိၺိၺ်ႇမူတ်းဢႃႇၼႃႇ မၼ်းမီးဝိၺိၺ်ႇၶႂၼ်ငဝ်းမူတ်းဢႃႇ ပေႃးပဵၼ်ႁၢင်ႈ။ ပေႃးပဵၼ်ငိုၼ်းၼႆၵေႃႈ မၼ်းပဵၼ်ႁၢင်ႈၶုၼ်ႁေႃၶမ်း မၼ်းပဵၼ်ႁၢင်ႈႁေမဵဝ်းႁေမဵဝ်း တီႈၶႅပ်းငိုၼ်းၼၼ်ႉ မၼ်းၵေႃႈမီးဝိၺိၺ်ႇၶွင်မၼ်းၶႃႈ။ ပိူၼ်ႈႁွင်ႉဝႃႈ ၽီပႂ်ႉငိုၼ်းၼႃႇ ၽီပႂ်ႉငိုၼ်း။ သူၸဵၼ်ႇၸႃးၸဝ်ႈ သူၸဝ်ႈၸဵၼ်ႇၸႃးတူၺ်းလႄႈ ၽြႃးပဵၼ်ၸဝ်ႈ ႁဵတ်းဝႆႉသူယႂ်ႇယႂ်ႇၼႆႉ ပေႃးၵူၼ်းၵႂႃႇယႃႉၼႆႉ ၵူၼ်းၼၼ်ႉၼႃႇ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆ ၵွပ်ႈပိူဝ်ႈဝႃႈ မီးၽီပႂ်ႉၽြႃးပဵၼ်ၸဝ်ႈၼႃႇ။ ငိုၼ်းၵေႃႈၼင်ႇၼၼ်ၼႃႇ ငိုၼ်းၵေႃႈမၼ်းၵေႃႈမီး ၽီပႂ်ႉငိုၼ်းၼႆႉ မၼ်းၵေႃႈမီး။ ၵွပ်ႈပိူဝ်ႈၸိူင်ႉၼၼ် လၢတ်ႈဝႃႈမီးငိုၼ်းဢေႃႈၼႆ ၶေႃႈၵႂၢမ်းၶဝ်ၼႆႉ တေလႆႈလၢတ်ႈဝႃႈမီးငိုၼ်းတႄႉတႄႉ။ ပေႃးပိူၼ်ႈယွၼ်းၵူႈ ဢမ်ႇပၼ်ၼေႃႈ ႁဝ်းၶႃႈလူဝ်ႇ ႁဝ်းၶႃႈႁႃ ႁဝ်းၶႃႈႁၵ်ႉၼႃႇ ငိုၼ်းၼႆႉ ႁဝ်းဢမ်ႇပၼ်ၽႂ်ၵူႈ ထိုင်မီးၵေႃႈဢမ်ႇပၼ်ၼႃႇ တိုၼ်းဢမ်ႇပၼ်။ ၵွပ်ႈပိူဝ်ႈဝႃႈ ပေႃးၵူႈငိုၼ်းၼႆႉ ပဵၼ်လွင်ႈလိူမ်ႈတူၼ်ႈၸင်းၵၼ်ၼႃႇ။ ၵူၼ်းၵူႈငိုၼ်းၼႆႉ ပဵၼ်ၵူၼ်းလိူမ်ႈတူၼ်ႈၸင်းၵၼ်ၼႃႇ ယႃႇပေပၼ်ပိူၼ်ႈၵူႈ။ ပေႃးပဵၼ်ပီႈၼွင်ႉလႆႈပၼ်ၼႃႇ ပေႃးပဵၼ်ပီႈၼွင်ႉၵၼ် ပဵၼ်ပီႈၼွင်ႉၵၼ် ပဵၼ်တႆးၵေႃႉၵၼ် တႆးၵေႃႉဢၼ်ၵိၼ်သုၵ်းၵိၼ်လိပ်းၵၼ် ႁၼ်ဢူၵ်းႁၼ်ၸႂ်ၵၼ် ႁူႉၸႂ်ၵၼ်လီလီၼၼ်ႉၼႃႇ ႁူႉဢၵျၢင်ႉတၢင်းယၢမ်ႈၵၼ်လီလီ ပီႈၼွင်ႉၵၼ် တႆးၵေႃႉၵၼ် ၵူၼ်းၸမ်ၸႂ်ၵၼ် ၸိူဝ်းၼၼ်ႉ ၵူႈလႆႈယူႇၼႃႇ။ ၵူၺ်းၵႃႈ ပေႃးပိူၼ်ႈသႂ်ႇလႅၵ်ႈတႄႉ တိုၼ်းလူဝ်ႇပၼ်ၵူႈၼႃႇ။ ၼႂ်းဢုပတေႇဝၢၼ်ႈမိူင်းၼႆႉ ၼႂ်းၵူတ်ႇမၢႆဝၢၼ်ႈမိူင်း ၼႂ်းပၵ်းပိူင်ဝၢၼ်ႈမိူင်း ပိူၼ်ႈၶိုၼ်ႈယႂ်ႇၼႆႉ ပိူၼ်ႈႁၢမ်ႈသီႇမဵဝ်းၼႃႇ။ ဝၢၼ်ႈမိူင်းဢၼ်ၶိုၼ်ႈယႂ်ႇၼႆႉ ပိူၼ်ႈႁၢမ်ႈသီႇမဵဝ်းၼႃႇ။ သီႇမဵဝ်းၼႆႉ ပိူၼ်ႈတိုၼ်းပၼ်ၵူႈၶႃႈ၊ ပိူၼ်ႈပၼ်ၵူႈ ပၼ်ယိမ်လႃးလႃး။ ဢၼ်ၼႆႉပဵၼ်ၵူတ်ႇမၢႆဝၢၼ်ႈမိူင်းၶိုၼ်ႈယႂ်ႇၶဝ်။ မိူၼ်ၸိူင်ႉႁဝ်းၶႃႈမႃးယူႇမိူင်းထႆးၼႆႉ ၼႂ်းမိူင်းထႆးၼႆႉ ပိူၼ်ႈတႅမ်ႈဝႆႉၼႂ်းၵူတ်ႇမၢႆဝၢၼ်ႈမိူင်း ပိူၼ်ႈသီႇမဵဝ်းၼႆႉ တေဢမ်ႇလႆႈပၼ်ယိမ်လႃးလႃးၶႃႈ။ မဵဝ်းထီႉၼိုင်ႈ ငိုၼ်းၶႃႈ တေဢမ်ႇလႆႈပၼ်ယိမ်ၶႃႈ။ ပေႃးပၼ်ယိမ်ၵႂႃႇၵေႃႈ ၵွပ်ႈပိူဝ်ႈဝႃႈ ႁဝ်းယိၼ်းယွမ်း ႁဝ်းယွမ်းပၼ်ပိူၼ်ႈလႄႈၼႃႇ ႁဝ်းယွမ်းပၼ်ပိူၼ်ႈ ဢမ်ႇလီပၼ်ယိမ်လႃးလႃး ငိုၼ်းဢမ်ႇလီပၼ်ၵူႈၼႃႇ။ ၶေႃႈထီႉၼိုင်ႈ။ ၶေႃႈထီႉသွင် ၵွင်ႈၶႃႈ။ ၵွင်ႈႁဝ်းၼႆႉ ၵေႃႈႁဝ်းမီးၵူႈၵေႃႉၶႃႈ။ ႁဝ်းယူႇမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းမီးဝႂ် မႃးပွင်ႇတိၼ်ႇမိူင်းပိူၼ်ႈၼေႃႈၼႆ ႁဝ်းၵေႃႈသိုဝ်ႉၵွင်ႈဝႆႉၸပ်းတူဝ်ႁဝ်း မၼ်းၵေႃႈမီးၵူႈၵေႃႉၶႃႈ။ ပေႃးၸႃႉဢၼ်ယူႇၼႂ်းမိူင်းႁႂ်ႈလႆႈ မီးၼႃႈၵၢၼ်တႃငၢၼ်းလီလီၼႆႉ မီးၵွင်ႈၵူႈၵေႃႉ။ ၼႆႉၵေႃႈ ၵွင်ႈၼႆႉၵေႃႈ ပိူၼ်ႈတေပၼ်ယိမ်ၵၼ်ၼႃႇ။ ပေႃးပၼ်ယိမ်ၵႂႃႇၼႆ ပေႃးမၼ်းဢဝ်ၵႂႃႇယိုဝ်းပိူၼ်ႈတၢႆၼႆ ဢပျတ်ႈမၼ်းၸၢင်ႈမႃးထိုင်ႁဝ်းၶႃႈ။ ၵွပ်ႈပိူဝ်ႈႁဝ်းယိၼ်းယွမ်း ႁဝ်းယွမ်းပၼ်ၵွင်ႈမၼ်းၼႃႇၼေႃႈ မၼ်းဢဝ်ယိုဝ်းပိူၼ်ႈတၢႆဢႃႈ။ ပေႃးမၼ်းဢဝ်ၵႂႃႇႁဵတ်း ၽေးၵိုင်ႉၵၢင်ႉမႃးပေႃးၼႆ ဢုပၢတ်ႈၽေး လွင်ႈတုၵ်ႉၶ လွင်ႈသုၵ်ႉသၵ်ႉ လွင်ႈမႆႈၸႂ်သမ်ႉမႃးထိုင်ၸဝ်ႈဢိူဝ်ႈ။ ဢၼ်ၼႆႉၵွပ်ႈပိူဝ်ႈလီပၼ်ယိမ်ၼႃႇ။ ယဝ်ႉထႅင်ႈ မဵဝ်းထီႉသၢမ်ၶႃႈၼႃႇ မဵဝ်းထီႉသၢမ် မဵဝ်းထီႉသၢမ်ၼႆႉ လူတ်ႉၶိူင်ႈ လူတ်ႉယူၼ်းၼႃႇ ပိူၼ်ႈႁွင်ႉၵႃးၼေႃႈ မိူင်းတႆးႁွင်ႉဝႃႈၵႃးၼေႃႈ ၵႃးႁေ သၢင်ႇၵႄႇႁေၼႆႉ ဢမ်ႇလီပၼ်ယိမ်ၶႃႈ။ ပေႃးဝႃႈပၼ်ယိမ်ၼႆႉ မၼ်းဢဝ်ၵႂႃႇၸႂ်ႉလိူၼ်သွင်လိူၼ်ၵေႃႈယဝ်ႉ ဢၼ်ၼႆႉၼႆႉ ၽၢႆႇလုမ်းတြႃးၶဝ် လႆႈဢႃႇမၶၢမ်ႇၸွမ်းႁေမဵဝ်းၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈတူဝ်မၼ်းယွမ်းပၼ်ယဝ်ႉၼႃႇ ၸဝ်ႈတူဝ်မၼ်းယွမ်းပၼ်ယဝ်ႉ။ မီးတႆးၵေႃႉၵၼ်ၼႃႇ တႆးၵေႃႉၸႂ်ၵူတ်ႉ ၼႆႉတႄႉပဵၼ်လွင်ႈတႄႉၵႃႈ မႃးယိမ်ၵႃးၵႂႃႇဝႃႈ ပၼ်ၵဝ်ယိမ်မႃးၵႃးမႃးႁေ ၵမ်းလူး ၵမ်းဢွၼ်ႇၵူၺ်း ၵဝ်တေတေႃႉၶူဝ်း ၶၢႆႉႁိူၼ်းၶၢႆႉယေးဢိူဝ်ႈ ၼႆဝႃႈ။ တႆးၵေႃႉၵေႃႈထၢင်ႇဝႃႈၸႂ်ႈတႄႉ ဢဝ်ၵၢၵ်ႇသေႃးပၼ်ႁေၵေႃႈ ႁေႃႈၵႃးၵႂႃႇ ၵႂႃႇတေႃႉၶူဝ်းဢႃႈ။ ၵမ်းၼႆႉ ၵႂႃႇတေႃႉၶူဝ်းၼႆႉ ၶူဝ်းၼႆႉတေႃႉ 2-3 ဝၼ်းၵေႃႈယဝ်ႉၼႃႇၼေႃႈ။ ဢဝ်ၵႂႃႇၸႂ်ႉပဵၼ် 2 လိူၼ်ဝႃႈၼႃႇ ဢဝ်ၵႂႃႇၸႂ်ႉ 2 လိူၼ် ႁေႃႈလႅၼ်ႈ ႁေႃႈလႅၼ်ႈ 2 လိူၼ် မၼ်းၵႂႃႇယွၼ်းၶိုၼ်းၵေႃႈဢမ်ႇလႆႈ ၵႂႃႇယွၼ်းသွင်ၵေႃႈဢမ်ႇလႆႈ ၵႂႃႇယွၼ်းၵႃးၵေႃႈဢမ်ႇလႆႈ ပိူၼ်ႈၵေႃႈၵႂႃႇတၢင်ႇတီႈ ပရိၶၢၼ်ၼႃႇ တၢင်ႇတီႈၽၢႆႇႁူမ်ႇလူမ်ႈ ၽၢႆႇႁူမ်ႇလူမ်ႈၶဝ် ပိူၼ်ႈႁွင်ႉဝႃႈယႄးၼႃႇ ၵႂၢမ်းမိူင်းတႆးဝႃႈယႄးၼႃႇ။ တၢင်ႇတီႈႁူမ်ႇလူမ်ႈၶဝ်ႁေၵေႃႈ ႁူမ်ႇလူမ်ႈၶဝ်ၵေႃႈဝႃႈ ဢၼ်ၼႆႉတႄႉ သူယွမ်းလူင် ၼႂ်းဢုပတေႇ ၵူတ်းမၢႆဝၢၼ်ႈမိူင်းပိူၼ်ႈ လၢတ်ႈၸွမ်း သီႇမဵဝ်း ပိူၼ်ႈႁၢမ်ႈဝႆႉၼႆဝႃႈ။ သီႇမဵဝ်းၼႆႉ ပေႃးၽႂ်ယွမ်းၵေႃႈ ယိၼ်းယွမ်းၼႃႇ ယိၼ်းယွမ်း ပေႃးယိၼ်းယွမ်းၵေႃႈ လၢတ်ႈၸွမ်းသင်ယဝ်ႉ ဢမ်ႇၸွႆႈထႅမ်လႆႈၼႆၶႃႈ။ ၵႂၢမ်းတႆးဝႃႈ ဢမ်ႇၸွႆႈထႅမ်လႆႈ ဢမ်ႇၸွႆႈထႅမ်သင်လႆႈ ဢမ်ႇၵူႈၼီႈလႆႈၼႆၶႃႈ။ ဢဝ်ၵႂႃႇၸႂ်ႉပႅတ်ႈလၢႆလၢႆ 2 လိူၼ် ဢဝ်ၵႂႃႇမႃးပၼ်ၶိုၼ်းၼႃႇ။ ၼၼ်ႉၼႃႇ တႆးၵေႃႉၵၼ် တႆးၵေႃႉ ပိူၼ်ႈႁွင်ႉတႆးၵေႃႉၵႅၵ်ႉၼၼ်ႉၼေႃႈ တႆးၵေႃႉၵႅၵ်ႉ တႆးၵေႃႉယၢမ်ႈ တႆးၵေႃႉၵႅၵ်ႉ တႆးၵေႃႉပႅတ်ႈလၢႆၼၼ်ႉၼေႃႈ။ ၵမ်းၼႆႉသမ်ႉ မဵဝ်းထီႉသီႇၶႃႈ။ မဵဝ်းထီႉသီႇၼႆႉ ပိူၼ်ႈလီပၼ်ယိမ်လႃးလႃးၶႃႈ။ တွင်းဝႆႉၶႃႈၼႃႇ။ ၼႂ်းဢုပတေႇဝၢၼ်ႈမိူင်းပိူၼ်ႈ ၵူတ်းမၢႆဝၢၼ်ႈမိူင်းပိူၼ်ႈၼႆႉ မိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈပၼ်ယိမ်။ ဢၼ်ၼၼ်ႉသမ်ႉပဵၼ် ၽူဝ်လႄႈမေးၶႃႈ။ ပေႃးမႄႈယိင်းၼႆႉၵေႃႈ ပိူၼ်ႈမႃးယိမ်ၽူဝ်သူၵႂႃႇ ပိူၼ်ႈဢဝ်ၵႂႃႇၼွၼ်းၸွမ်း ၼႆၵေႃႈ ဝၢၼ်ႈမိူင်းႁူမ်ႇလူမ်ႈၶဝ် ဢမ်ႇဢဝ်လွင်ႈၸွႆႈထႅမ်လႆႈၶႃႈ။ ဢမ်ႇၵူႈၼီႈလႆႈၶႃႈၼေႃႈ။ ဢမ်ႇၸွႆႈထႅမ်လႆႈ။ ၽူဝ်ၵေႃႈ တေဢမ်ႇလႆႈပၼ်ယိမ်ၼႃႇ ပၼ်ပိူၼ်ႈယိမ်ၵႂႃႇၼႆ ပိူၼ်ႈဢဝ်ၵႂႃႇၼွၼ်းၸွမ်း။ မေးၵေႃႈမိူၼ်ၵၼ်ၼႃႇ မေးၼႆႉၵေႃႈ ပိူၼ်ႈမႃးယိမ်ၵႂႃႇ တေဢမ်ႇလႆႈပၼ်ယိမ်။ ပေႃးယိမ်ၵႂႃႇၼႆ ပိူၼ်ႈဢဝ်ၵႂႃႇၼွၼ်းၸွမ်းၼႆ ဢၼ်ၼႆႉၵေႃႈ ႁူမ်ႇလူမ်ႈၶဝ် ဢမ်ႇၸၢင်ႈၸွႆႈထႅမ်ၶႃႈၼႃႇ။ မီးသီႇမဵဝ်းၶႃႈ။ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈတႅမ်ႈဝႆႉသီႇမဵဝ်းၼႆႉ ၵူတ်းမၢႆဝၢၼ်ႈမိူင်းပိူၼ်ႈ ဢမ်ႇလီပၼ်ယိမ်လႃးလႃးၼႆၶႃႈၼေႃႈ။ မီးသီႇမဵဝ်း။ ၼိုင်ႈ ငိုၼ်း၊ သွင် ၵွင်ႈ၊ သၢမ် ၵႃး၊ သီႇ မေးၼႃႇ။ ၽူဝ်ၵေႃႈယဝ်ႉ မေးၵေႃႈယဝ်ႉၼေႃႈ။ လူတ်ႉ သၢင်ႇၵႄႇၵေႃႈယဝ်ႉ ၵႃးၵေႃႈယဝ်ႉၼႃႇ။ ပေႃးၼႂ်းသီႇမဵဝ်းၼႆႉ ပေႃးယိမ်ၵေႃႈ ဢၼ်ႁူမ်ႇလူမ်ႈၶဝ် ဢမ်ႇၸၢင်ႈၸွႆႈထႅမ်ယဝ်ႉၼႃႇ။ ၵွပ်ႈပိူဝ်ႈဝႃႈ တႅမ်ႈဝႆႉၼႂ်းၵူတ်းမၢႆဝၢၼ်ႈမိူင်းပိူၼ်ႈယဝ်ႉၼႃႇ။ ယဝ်ႉၵေႃႈ သမ်ႉထႅင်ႈမိူဝ်ႈၼႆႉ ၶႃႈတေမႃးလၢတ်ႈၶၢဝ်ႇလီသမ်ႉၼႃႇ။ ၶၢဝ်ႇလီမိူဝ်ႈၵႆႈၵေႃႈလၢတ်ႈၵႂႃႇၵေႃႈ ဢၼ်ဝႃႈၶေႃႈၵႂၢမ်းၼႆႉ ယႃႇပေလၢတ်ႈလီလၢတ်ႈ၊ လၢတ်ႈၸိူင်ႉႁိုဝ်ၵေႃႈ တေလႆႈၸိူင်ႉၼၼ်၊ ဝူၼ်ႉၸိူင်ႉႁိုဝ်ၵေႃႈ ၸိူင်ႉၼၼ်တေမႃးႁႃႁဝ်း၊ ႁဵတ်းၸိူင်ႉႁိုဝ်ၵေႃႈ တေလႆႈၸိူင်ႉၼၼ် ဢၼ်ဝႃႈၼၼ်ႉ။ ယႃႇပေလၢတ်ႈလီႁဵတ်း၊ ယႃႇပေလၢတ်ႈလီဝူၼ်ႉ၊ ယႃႇပေလၢတ်ႈလီလၢတ်ႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ၶေႃႈၵႂၢမ်းလီၵေႃႈ ၵူၺ်းၵႃႈ ၵမ်းၼႆႉ ဢၼ်လီထႅင်ႈၼေႃႈ၊ ဢၼ်လီထႅင်ႈ မၼ်းၼႆႉ ဢၼ်လီတဵမ်ဝႆႉၼမ်ဢႃႈ ၵဵပ်းမႃးဝႆႉ တႃႇတေလၢတ်ႈတေႃႇ။ မဵဝ်းလီထႅင်ႈမဵဝ်းသမ်ႉ ၵူၼ်းၵေႃႉလႂ်ႁဵတ်းၵၢၼ်ယူႇလႄႈ ဢမ်ႇၶိုၼ်ႈယႂ်ႇ ဢမ်ႇမႂ်ႇသုင် ဢမ်ႇမီးငိုၼ်း ဢမ်ႇမီးၶမ်း ဢမ်ႇမၢၵ်ႈ ဢမ်ႇမီး ပဵၼ်ၵူၼ်းမႃးဢသၢၵ်ႈၵႃႈၼႆႉၵေႃႈ ယင်းပႆႇမီးႁိူၼ်းၼႃႇ ယင်းပႆႇလႆႈသိုဝ်ႉႁိူၼ်းၼႃႇ သူၼ်ၵေႃႈပႆႇမီး ႁိူၼ်းၵေႃႈပႆႇမီး ငိုၼ်းၶမ်းၵေႃႈဢမ်ႇၼမ်ၸိူင်ႉပိူၼ်ႈၼႆႉ ၵႃးၵေႃႈပႆႇမီး ၼႃႈၵၢၼ်ၵေႃႈဢမ်ႇမၼ်ႈၵိုမ်း ၵမ်းလႆႈၶၢႆႉ ၵမ်းလႆႈၵႂႃႇတီႈမိူဝ်းတီႈၼႆႉ ပဵၼ်ၵူၼ်းၼႆႉ ပေႉၼၢၼ်းပေႉတူဝ်ႁေ ပေႉၼၢၼ်းမၢၵ်ႈ ပေႉၼၢၼ်းမီးႁေ ၵွပ်ႈသင်ႁေၼႆ ပေႃးသူၸဝ်ႈဝူၼ်ႉဝႃႈ ၵွပ်ႈသင်လႄႈ ဢမ်ႇမၢၵ်ႈဢမ်ႇမီး မၼ်းၶတ်းၶွင်ႈတီႈလႂ် မၼ်းမီးပူမ်တီႈလႂ်ၼႃႇ မၼ်းၵႂႃႇပိူင်ႈတီႈလႂ် မၼ်းၵႂႃႇၽိတ်းတီႈလႂ် ႁဵတ်းသင်ၶႃႈ ဢမ်ႇပဵၼ်သထေးၸိူင်ႉပိူၼ်ႈၼႃႇ ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ ပေႃးၽႂ်ဝူၼ်ႉဝႃႈ ႁဵတ်းသင်ၶႃႈၼႆႉ ၵၢၼ်ႁဵတ်းၵၢၼ်ပဵၼ်ၵၢၼ်ၼႆႉ ႁဵတ်းၵၢၼ်မႃးတင်းၵၢၼ်ၼႆႉ ပိူၼ်ႈၵႃႉၵေႃႈၶႃႈၵႃႉ ပိူၼ်ႈၽုၺ်ႇလၢၼ်ႉၵေႃႈၶႃႈၽုၺ်ႇလၢၼ်ႉ ပိူၼ်ႈၵႃႉၶၢႆၵေႃႈၶႃႈၵႃႉၶၢႆ ပိူၼ်ႈႁဵတ်းၵၢၼ်ၵေႃႈၶႃႈႁဵတ်းၵၢၼ် ပိူၼ်ႈႁဵတ်းသူၼ်ၵေႃႈၶႃႈႁဵတ်းသူၼ် ပိူၼ်ႈႁဵတ်းသင်ၵေႃႈၶႃႈႁဵတ်းၼၼ်ႉ ၶႃႈၵေႃႈႁဵတ်းမိူၼ်ပိူၼ်ႈဝႆႉ ႁဵတ်းသင်ၶႃႈဢမ်ႇပဵၼ်သထေးလႃႇ ႁဵတ်းသင်ၶႃႈဢမ်ႇမၢၵ်ႈမီးလႃႇၼႆ။ ဢၼ်ၼႆႉပဵၼ်လၢႆးၵႄႈၶႃႈ လုင်းသြႃႇမႃးပၼ်မိူဝ်ႈၼႆႉ။ ပေႃးႁဵတ်းၸိူင်ႉၼင်ႇလုင်းသြႃႇမႃးလၢတ်ႈၼႆႉ ႁဵတ်းၸၢမ်းတူၺ်းၶႃႈၼေႃႈ။ ပေႃးဝႃႈၵူၼ်းဢၼ်ႁဵတ်းၵႂႃႇၵေႃႈမီးတင်းၼမ် ဢမ်ႇလိူဝ်သေ ၼၢင်းသမ်ႇမီးယုၵ်ႉသိၼ်ႇ မၢင်းသႃးယုၵ်ႉသိၼ်ႇၼႃႇ မၢင်းသႃးယုၵ်ႉသိၼ်ႇ ၼၢင်းသမ်ႇမီးယုၵ်ႉသိၼ်ႇ ၶဝ်ၵေႃႈႁဵတ်းၶႃႈ ႁဵတ်းၼမ်ၼႃႇ။ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈႁင် ၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ၼၢင်းဢဵၵ်ႇ ၽႃႉဢဵၵ်ႇၼႃႇ ၼၢင်းဢဵၵ်ႇၼင် ၽႃႉဢဵၵ်ႇၼင် ဢၼ် ဢၼ်ပျႃႉႁၢင်ႈၶဝ်ၵိၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ယုၵ်ႉသိၼ်ႇဝီႇတီႇဢူဝ်ႇ ၸိူဝ်းၼၼ်ႉၼေႃႈ။ ၼၢင်းသမီး ဝၢင်းသႃးၶဝ်ၸိူဝ်းၼႆႉ ပိူၼ်ႈၵိၼ်ၸွမ်းႁၢင်ႈၸွမ်းၽၢင် ၵိၼ်ၸွမ်းတၢင်းလၢတ်ႈတၢင်းၸႃ ၵိၼ်ၸွမ်းပိင်ႇၺႃႇတၢင်း ပိင်ႇၺႃႇပၢႆးမွၼ်းပိူၼ်ႈၸိူဝ်းၼၼ်ႉၼႃႇ ပိူၼ်ႈႁဵတ်းၼမ်ၼႃႇၶႃႈ ၵူၼ်းၸိူဝ်းၼၼ်ႉၼႃႇ ၵွပ်ႈပိူဝ်ႈပိူၼ်ႈႁႃငိုၼ်းလႆႈၼမ်ၼႃႇ 1 လိူၼ် 1 ပီၼႆႉ သမ်ႉပေႃးလႆႈပဵၼ်လၢႆလၢၼ်ႉ ပိူၼ်ႈပေႃးသိုဝ်ႉၵႃးလႄႈ ၶီႇလႄႇ ငိုၼ်းၵႃး တႃႇၵႃးၶဝ်လီလႄႇ ၶီႇလႄႇ သမ်ႉပေႃးဝႃႈ 3 လၢၼ်ႉဝႃႈ 5 လၢၼ်ႉဝႃႈ ၵူၼ်းၸိူဝ်းၼႆႉ ၶဝ်ပဵၼ်ၵူၼ်းမၢၵ်ႈၵူၼ်းမီးၼေႃႈ။ ၵုသူဝ်ႇၶဝ်ႁဵတ်းဝႆႉ ၸၢတ်ႈၵွၼ်ႇလႄႈ ၸၢတ်ႈၼႆႉလႄႈၼေႃႈ ၶဝ်ပဵၼ်ၵူၼ်းမီးငၢႆႈၼႃႇ ႁိူၼ်းၶဝ်ၵေႃႈ သမ်ႉပေႃး 5 လၢၼ်ႉဝႃႈ 3 လၢၼ်ႉဝႃႈ 5 လၢၼ်ႉဝႃႈ ၸိူဝ်းၼႆႉ ႁိူၼ်းၶဝ်ၵေႃႈၶႅမ်ႉ ၵႃးၶဝ်ၵေႃႈၶႅမ်ႉၼေႃႈ။ ႁဵတ်းသင်ၶဝ်ပႆႇမီး ႁႅင်းႁဝ်းဢမ်ႇမီးၼႆ ပေႃးသူၸဝ်ႈဝူၼ်ႉဝႃႈၸိူင်ႉၼၼ်ၼႃႇ ၵူၼ်းၵေႃႈလႆႈဝူၼ်ႉဝႃႈ ၵွပ်ႈသင်လႄႈဢမ်ႇမီး ၵွပ်ႈသင်လႄႈဢမ်ႇပဵၼ်သထေးလႃႇ ႁဵတ်းၵၢၼ်ႁဵတ်းပေႃးပဵၼ်ၼႆၼႆ ၵၢၼ်ၼႆႉႁဵတ်း ႁိုဝ်လႆႈၶႂ်ႈယွႆႉ ၵမ်ႈၽွင်ႈၵေႃႈဝႃႈ တိၼ်ၵူၼ်ႈပေႃးဢမ်ႇႁႅင်ႈ ပေႃးႁဵတ်းၵၢၼ်ၼႆႉ ၵမ်ႈၽွင်ႈဝႃႈ ႁိုဝ်လႆႈၶႂ်ႈယွႆႉ ႁဵတ်းတႄႉႁဵတ်းဝႃႈၶႂ်ႈဢဝ်ၼႃႇ ပေႃးဝူၼ်ႉၸိူင်ႉၼၼ်ၼႃႇ ပေႃးၽႂ်ဝႃႈ ႁဵတ်းသင်လႄႈဢမ်ႇမီး ၵွပ်ႈသင်လႄႈဢမ်ႇမီး လုင်းသြႃႇမိူင်းလီၼႃႇ လုင်းသြႃႇၶူးမိူင်းလီ ယူႇၵဵင်းမႆႇ တေမႃးလၢတ်ႈၼႄလၢႆးၵႄႈမၼ်းၶႃႈ လၢႆးၵႄႈမၼ်းၼႃႇ ပေႃးၵိၼ်ၽိတ်း တွင်ႉၸဵပ်းတွင်ႉၵႅၼ်ႇၼႆ ပိူၼ်ႈၵိၼ်ယႃႈၵႄႈၼႃႇ ပေႃးၵိၼ်ယႃႈၵႄႈၵေႃႈႁၢႆၼႃႇ ပိူၼ်ႈဝႃႈယႃႈၵႄႈလႅတ်းၼၼ်ႉၼႃႇ ယႃႈၵႄႈလႅတ်း ယႃႈၵႄႈဝႆးၼႆႉ ယႃႈၽႄႇၼႆႉ ၵႂၢမ်းတႆးၼႆႉမီးသွင်ၶေႃႈ။ မိူဝ်ႈၵွၼ်ႇၼႆႉ ပိူၼ်ႈႁွင်ႉယႃႈၽႄႇၼႃႇ ပေႃးတွင်ႉၸဵပ်းတွင်ႉၵႅၼ်ႇၼႆ ၵိၼ်ယႃႈၽႄႇႁႂ်ႈလႄႈၼႃႇ။ ၵမ်းၼႆႉ ၵၢပ်ႈမိူဝ်ႈလဵဝ်ၼႆႉ ပၢၼ်မႂ်ႇၼႃႇ ယႃႈၵႄႈၼႆႉၼေႃႈ မၼ်းဢွၵ်ႇမႃး ယႃႈၵႄႈဝႆးဝႃႈ ယႃႈၵႄႈလႅတ်းဝႃႈ ယႃႈၵႄႈမႅင်းပူဝႃႈ ယႃႈၵႄႈၼၼ်ႉ ယႃႈၵႄႈၼႆႉၼေႃႈ မီးၼမ်ၼႃႇ ယႃႈၵႄႈသိူဝ်ဝၢႆႇဝႃႈၸိူင်ႉၼၼ်ၼႃႇ ပိူၼ်ႈႁွင်ႉဝႃႈၵႄႈၼႃႇ။ ဢၼ်ၼႆႉၵေႃႈ ပဵၼ်လၢႆးၵႄႈၶႃႈ။ ပေႃးၵႄႈယဝ်ႉ တေမၢၵ်ႈမီးၶႃႈ။ ပေႃးၵႄႈယဝ်ႉ တေမၢၵ်ႈမီးၶႃႈၼေႃႈ။ လၢႆးၵႄႈၼႆႉ ၵႄႈၸိူင်ႉႁိုဝ်ၼႆႉၼႃႇ လၢႆးၵႄႈမၼ်း ၶႃႈတေလၢတ်ႈသွင်ဢၼ်ၶႃႈၼႃႇ။ ၶႃႈတေလၢတ်ႈသွင်ဢၼ် ႁဵတ်းတင်းသွင်ဢၼ်ၶႃႈ။ ပေႃးသူၸဝ်ႈႁဵတ်းတင်းသွင်ဢၼ်ၼႆ ၵူၼ်းၵေႃႉလႂ်ဝႃႈ ဢမ်ႇပႆႇမီး ႁဵတ်းသင်လႄႈ ပဵၼ်ၼၼ်ႉမီးၼႆၼႆႉ ၵူၼ်းၵေႃႉဝူၼ်ႉၸိူင်ႉၼၼ်ၼႃႇ ၵူၼ်းၵေႃႉလၢတ်ႈဢွၵ်ႇသူပ်းၸိူင်ႉၼၼ်ၼႃႇ တူဝ်ၵႄႈ ၵူၼ်းႁဝ်းၼႆႉ ယႃႇပေၼႄးၵၢမ်ႇ။ ၵမ်ႈၽွင်ႈၼႆႉ ၵုသူဝ်ႇၵၢမ်ႇႁဵတ်းဝႆႉ ၵုသူဝ်ႇၵၢမ်ႇႁဝ်းၸၢတ်ႈၵွၼ်ႇႁဵတ်းမႃး ၵုသူဝ်ႇၵၢမ်ႇၸၢတ်ႈၼႆႉႁဵတ်းဝႆႉ ၵွပ်ႈဝူတ်ႈဢၼ်ၼၼ်ႉ ၵွပ်ႈဝူတ်ႈဢၼ်ၼၼ်ႉ။ ပေႃးႁဝ်းဝူၼ်ႉၸိူင်ႉၼႆ ႁဝ်းပဵၼ်ၵူၼ်းယွမ်းၵၢၼ်ႉၼႃႇ ၼႃႇ။ ႁဝ်းယႃႇပေယွမ်း ႁဝ်းယႃႇပေယွမ်းၵၢၼ်ႉ။ ၸီးဝိတ်ႉႁဝ်း သၢႆၸႂ်ႁဝ်းၼႆႉ ပေႃႈမႄႈႁဝ်းႁဵတ်းမႃးပၼ် ႁဝ်းလူဝ်ႇမေႃလုမ်းလႃးမၼ်း ႁဝ်းလူဝ်ႇမေႃသႂ်ႇၽုၼ်ႇပၼ်မၼ်းၼႃႇ ၼႃႇ။ မိူၼ်ၼင်ႇတူၼ်ႈၽၵ်းတူၼ်ႈယိူဝ်ႈၼၼ်ႉၼႃႇ ပိူၼ်ႈသႂ်ႇၽုၼ်ႇပၼ်မၼ်းၼႃႇ။ ပေႃးသႂ်ႇၽုၼ်ႇၵေႃႈလီၼႃႇ။ ပေႃးမႄႈယိင်းၼႆႉ ႁူႉၼႃႇ ႁဝ်းသႂ်ႇၽုၼ်ႇၼႆႉ ႁဝ်းႁဵတ်းၽၵ်းၶၢင်ၵေႃႈ ပေႃးႁဵတ်းသူၼ်ၽၵ်းသူၼ်ယိူဝ်ႈၼႆႉ ႁဵတ်းသူၼ်ၽၵ်းၵၢတ်ႇၵေႃႈ သႂ်ႇၽုၼ်ႇၶီႈဝူဝ်းၼႃႇ။ ႁဵတ်းသူၼ်ၽၵ်းမီႇၵေႃႈ သႂ်ႇၽုၼ်ႇၶီႈဝူဝ်း၊ ႁဵတ်းၼႃးၵေႃႈ သႂ်ႇၽုၼ်ႇၶီႈဝူဝ်းၼႃႇ။ ပေႃးသႂ်ႇၽုၼ်ႇ သႂ်ႇငဝ်းၼႆႉ တူၼ်ႈလီမႃးၼႃႇ။ ၵူၼ်းႁဵတ်းၼႃး ၵူၼ်းၸၢႆးၶဝ်ၵေႃႈ သႂ်ႇၽေးလႃႉမႄႇၼႆႉႁႃႉ ပိူၼ်ႈႁွင်ႉဝႃႈ ဢီႈသင်ၵေႃႈ ဢၼ်တီႈပိူၼ်ႈသႂ်ႇၼႂ်းၼႃး ဢီႈသင်ၵေႃႈ ႁဝ်းႁဵတ်းၼႃး ႁဝ်းၵေႃႈဢမ်ႇႁူႉၼၼ်ႉၼႃႇ။ ပိူၼ်ႈသႂ်ႇၽုၼ်ႇမိူၼ်ၵၼ်ၼႃႇ တႃႇၼႃးၶဝ်တေလီၼၼ်ႉ တႃႇသူၼ်ၽၵ်းတေၶႅမ်ႉၵေႃႈ မႄႈယိင်းၶဝ်ၵေႃႈ သႂ်ႇၽုၼ်ႇၼႃႇ။ သူၸဵၼ်ႇၸႃးၸႂ်ႈၸႂ်ႈၼႃႇ ၸဵၼ်ႇၸႃးတႄႉ လွင်ႈၼႆႉၶႃႈလႃႈ။ သၢႆၸႂ်ၵူၼ်းႁဝ်းၵေႃႈ ပေႃးႁဝ်းမေႃသႂ်ႇၽုၼ်ႇပၼ်မၼ်း မၼ်းၵေႃႈ ၼၢၼ်းၵႄႇ ၼၢၼ်းထဝ်ႈ ၼၢၼ်းတၢႆ ယဝ်ႉၵေႃႈ တေပဵၼ်ၵူၼ်းမီးၶႃႈ တေပဵၼ်ၵူၼ်းမီး။ ဢၼ်ၼႆႉ လၢႆးႁဵတ်းႁႂ်ႈပဵၼ်ၵူၼ်းမီးၼႂ်းသထေးၸၢတ်ႈၼႆႉၵမ်းလဵဝ်ၶႃႈၼႃႇ။ ၸၢတ်ႈၼႃႈတႄႉ ယႃႇပေၵႆႉဝူၼ်ႉဝႃႈ မၼ်းမီးၸိူင်ႉႁိုဝ်ဝႃႈ ၼိပ်ႉပၢၼ်ႇဝႃႈ မိူင်းၽီမိူင်းသၢင် မိူင်းၼုၼ်ႉမိူင်းၼီႉၼၼ်ႉၼႃႇ။ ႁဝ်းၵေႃႈပဵၼ်ၵူၼ်းထမ်ႇမတႃႇၵူၺ်းၼေႃႈ။ ႁဝ်းတေသူးတွင်းဝႃႈ ႁႂ်ႈပဵၼ်သထေးၼၼ်ႉၼႃႇ ပဵၼ်သထေး မိူဝ်ႈလဵဝ်ၼႆႉၵမ်းလဵဝ် ၸၢတ်ႈၼႆႉၵမ်းလဵဝ် ၸူဝ်ႈတိုၵ်ႉမီးသၢႆၸႂ် ၸူဝ်ႈတိုၵ်ႉထူၺ်ႈၸႂ်ၼႆႉ ၸူဝ်ႈဢမ်ႇပႆႇတၢႆၼႆႉ ႁႂ်ႈပဵၼ်သထေးၼႆႉ ႁဝ်းလၢတ်ႈၸိူင်ႉၼႆၵူၺ်းၼႃႇ။ လွင်ႈတၢင်းၼႃႈဝႃႈၵေႃႈ ႁဝ်း ပိူၼ်ႈဢၼ်ၸဝ်ႈတြႃးၶဝ် ပီႈဢၼ်ပိူၼ်ႈဢၼ်ၸိူဝ်းပိူၼ်ႈမီးတၢင်းႁူႉသုင်သုင် တၢင်းႁူႉယႂ်ႇယႂ်ႇ ပၢႆးႁူႉပၢႆးပူၼ်ႉၶႅမ်ႉၶႅမ်ႉ ဢၼ်ပိူၼ်ႈႁူႉတႄႉတႄႉဝႃႈ လွၼ်ႉမွၼ်းမၼ်းၸိူဝ်းၼၼ်ႉ ပိူၼ်ႈတေသွၼ်တေသင်ႇၼႆၼႃႇ။ ဢၼ်ႁဝ်းၶႃႈလႆႈဢုပ်ႇလွင်ႈ ႁႂ်ႈမီးပဵၼ်ၵူၼ်း ႁႂ်ႈမၢၵ်ႈႁႂ်ႈမီးၼႆၵူၺ်းၼႃႇ၊ ႁႂ်ႈလွတ်ႈၵႃႇထႃႇႁႂ်ႈမီးႁႃႉ၊ ႁႂ်ႈႁဵတ်းႁႂ်ႈမႅၼ်ႈလၢႆးႁႂ်ႈမီးႁႃႉၼႆၵူၺ်းၼႃႇ။ ပၢႆးယူႇလီၵေႃႈ ၵိၼ်ၸိူင်ႉႁိုဝ်ႁႂ်ႈယူႇလီ ႁႂ်ႈမီးႁႅင်းႁႂ်ႈၼႆ ႁဝ်းတေဢုပ်ႇၸိူင်ႉၼႆၵူၺ်း။ ႁဝ်းဢုပ်ႇလွင်ႈယူႇလီႁေ လူဝ်ႇမၢၵ်ႈမီးႁေၼၼ်ႉၼႃႇ ႁဝ်းတေဢုပ်ႇၼႆၼႃႇ။ ႁဵတ်းႁိုဝ်လႆႈမီးၼႆ ၶေႃႈထီႉၼိုင်ႈၼႃႇ ၶေႃႈထီႉၼိုင်ႈ ၵွၼ်ႇၸႃႉမႃးထိုင်ႁူဝ်ၶေႃႈၼၼ်ႉ ႁဝ်းၶႃႈတေလၢတ်ႈလွင်ႈလိူၼ်လၢတ်ႈတၢမ်ႇၵွၼ်ႇ။ လိူၼ်လၢတ်ႈတၢမ်ႇၼႆႉၵေႃႈ ပေႃးမႅၼ်ႈလိူၼ်လၢတ်ႈတၢမ်ႇၼႆႉ လူဝ်ႇလႆႈႁူႉတင်းၽႂ်မၼ်းၼႃႇ။ လိူၼ်လၢတ်ႈတၢမ်ႇ လိူၼ်လၢတ်ႈတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၼႆႉၼႃႇ ၸဵင် 5 9 မႃၼမ်ၼႆၶႃႈဝႃႈ။ ၸဵင် 5 9 မႃၼမ် ၸဵင် 5 9 မႃၼမ်ၼႆၶႃႈဝႃႈၼႃႇ။ လိူၼ်ၸဵင် လိူၼ် 5 လိူၼ် 9 ၼႆႉၼႃႇ လိူၼ်ၸဵင် လိူၼ် 5 လိူၼ် 9 ပဵၼ်လိူၼ်လၢတ်ႈတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၼႃႇ။ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈ ပဵၼ်လိူၼ်လတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၼႃႇ ၸဵင် ႁႃႈ ၵဝ်ႈ မႃးၼမ်ၼႆ မၼ်း ပေႃးဝႃႈ ပေႃးပဵၼ်လိူၼ်လတၢမ်ႇတႄႉ ဢၼ်ၶႃႈတေၵႂႃႇလၢတ်ႈ လွင်ႈဝႃႈႁဵတ်းႁႂ်ႈ လၢပ်ႈပူင်ႇၵမ်းလဵဝ် ဢၼ်ဝႃႈပဵၼ်သထေးၼၼ်ႉၼႃႇ ႁႂ်ႈသူၸဝ်ႈႁဵတ်း ယႃႇႁႂ်ႈၺႃးလိူၼ်လတၢမ်ႇၼႃႇ ၶႃႈတေလၢတ်ႈဝႆႉႁႂ်ႈၸေးၸေးၵွၼ်ႇ။ ပေႃးသူၸဝ်ႈႁမ်ႉ ပေႃးတၼ်းၵေႃႈႁဵတ်းၵမ်းလဵဝ်ၼႆႉ ႁမ်ႉ ပေႃးဢမ်ႇၼပ်ႉလိူၼ်လတၢမ်ႇၼႆ သမ်ႉဝႃႈ ႁဵတ်းယူႇ ဢမ်ႇႁၼ်ဢၵျူဝ်းဢႃႈ လုင်းသြႃႇ ႁဵတ်းယူႇ တေဢမ်ႇပႆႇႁၼ်ပိူင်ႈသင်လႃႇ ဢမ်ႇပႆႇႁၼ်လၢၵ်ႇလၢႆးသင်ဢႃႈၼႆ ၵူဝ်သူၸဝ်ႈတေဝႃႈ လုင်းသြႃႇလၢတ်ႈႁဝ်း ႁဝ်းႁဵတ်းၸွမ်း တေဢမ်ႇပႆႇႁၼ်ဢၵျူဝ်းဢႃႈ ဢမ်ႇပႆႇႁၼ်လွင်ႈလၢၵ်ႇလၢႆးသင်ဢႃႈ ဢမ်ႇပႆႇႁၼ်ပိူင်ႈသင်ဢႃႈၼႆ ၵူဝ်ဝႃႈၸိူင်ႉၼၼ်။ ၵူၺ်းၵႃႈ လိူၼ်လတၢမ်ႇၼႆႉ သူၸဝ်ႈတႅမ်ႈဝႆႉ ႁင်းၽႂ်မၼ်းၼႃႇ မၼ်းပဵၼ်လိူၼ် ၼႂ်းလိူၼ်လတၢမ်ႇၼႆႉ ပိူၼ်ႈဝႃႈ ႁၢမ်ႈၵႂႃႇတၢင်းၵႆ ႁၢမ်ႈၵႂႃႇၼွၼ်းၶိုၼ်းၼွၼ်းဝၼ်း ႁၢမ်ႈတႅင်ႇငၢၼ်း မင်ႇၵလႃႇသွင်ႇ သွၼ်ႉမိင်ႈ ၵူပ်ႉၵူႈ ပဵၼ်ႁိူၼ်းပဵၼ်ယေး ႁၢမ်ႈၶိုၼ်ႈႁိူၼ်းမႂ်ႇၼႃႇ ႁၢမ်ႈသိုဝ်ႉၵႃး ဢၼ်တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼႆႉ ပွင်မဵဝ်းၵႃႈယႂ်ႇၶၼ်လူင်ႁႃႉ လွင်ႈၶိုၼ်ႈႁိူၼ်းမႂ်ႇ သိုဝ်ႉႁိူၼ်းမႂ်ႇႁႃႉ ၵႂႃႇတၢင်းၵႆႁႃႉ ၸိူဝ်းၼႆႉ မၼ်းပဵၼ်လွင်ႈၵဵဝ်ႇၶွင်ႈၵပ်းသၢႆၸႂ်ၵူၼ်းႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇသတိႁေလႄႈ ဝီႇရိယ ယိူၼ်ႉၵၼ်ႈဝႆႉၵွၼ်ႇၼေႃႈ။ ႁႂ်ႈသတိဝီႇရိယႁႂ်ႈၵွၼ်ႇ။ ဢၼ်တီႈထၢမ်မႃး မၢႆၽူင်း ၶႃႈၵေႃႈတူၺ်းယူႇ ၵူၺ်းၵႃႈ ၶႃႈတေလၢတ်ႈဢုပ်ႇ ဢၼ်ၶႃႈၶႂ်ႈလၢတ်ႈၵၼ်ၼႃႇ။ ၶႃႈတေၵွႆႈတူၺ်းပၼ် ၶိုၼ်းတႅမ်ႈတွပ်ႇပၼ်သူၸဝ်ႈၼႃႇ။ ၸိူဝ်းထၢမ်မႃးၵေႃႈ ထၢမ်လွင်ႈမၢႆၽူင်း မႃးၸၢၵ်ႈလၢတ်ႈ ၶႃႈၵေႃႈယိၼ်းလီယိၼ်းၸူမ်း တေတွပ်ႇပၼ်ၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈတေတိုၼ်းတွပ်ႇၵူႈၵေႃႉ ၶႃႈတေတႅမ်ႈတွပ်ႇၵူႈၵေႃႉၼႃႇ။ ၶႃႈတေတႅမ်ႈပဵၼ်လိၵ်ႈတႆး ႁႂ်ႈၶိုၼ်းတွပ်ႇသူၸဝ်ႈၼႃႇ။ မႂ်ႇသုင်ၶႃႈ ယိၼ်းလီၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ ၵူႈၸဝ်ႈၶႃႈ မႂ်ႇသုင်ၶႃႈ။ ဢေႃႈ ၵမ်းၼႆႉ ၶႃႈတေလၢတ်ႈလိူၼ်လတၢမ်ႇထႅင်ႈ လိူၼ်လတၢမ်ႇ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈၼႆႉ လိူၼ်လတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၶႃႈ။ ဢေႃႈ ၸဵင် ႁႃႈ ၵဝ်ႈ မႃးၼမ်ၼႆၶႃႈ။ 60 ၵမ်လီသႃႇၼႆၼေႃႈ။ 60 ၵမ်လီသႃႇ 60 ၵမ်လီသႃႇၼႃႇ။ လိူၼ်ႁူၵ်း လိူၼ် 10 လိူၼ်ၵမ်ၼႃႇ။ လိူၼ်ႁူၵ်း လိူၼ် 10 လိူၼ်ၵမ်ၼႃႇ။ မၼ်းပဵၼ်လိူၼ်လတၢမ်ႇ ၵူၼ်းဝၼ်းပုတ်ႉလႄႈဝၼ်းသုၵ်းၼႆၶႃႈၼေႃႈ။ ၵူၼ်းဝၼ်းပုတ်ႉလႄႈဝၼ်းသုၵ်းၼႃႇ။ ၵူၼ်းဝၼ်းပုတ်ႉဝၼ်းသုၵ်းၶႃႈ ၸႂ်ႈမႆႈၶႃႈၼေႃႈ။ ပေႃးပဵၼ်လိူၼ်လတၢမ်ႇတႄႉ သူၸဝ်ႈၵေႃႈ သတိဝီႇရိယ ၵူဝ်ၶွင်ႁၢႆ ၵူဝ်ၽိတ်းၵၼ် ၵူဝ်မီးပၼ်ႁႃ ၵူဝ်မီးပျႃႉသၼႃႇ ၵူဝ်ပဵၼ်ဢၼ်လွင်ႈၽေးၵိုင်ႉၵၢင်ႉၸိူဝ်းၼႆႉ ႁႂ်ႈဝႆႉသတိ လွင်ႈယူႇ လွင်ႈလၢတ်ႈ လွင်ႈၵႂႃႇ လွင်ႈပႆ လွင်ႈႁဵတ်း လွင်ႈသၢင်ႈ လွင်ႈယူႇ လွင်ႈသဝ်း လွင်ႈၵိၼ် လွင်ႈယမ်ႉ ၽေးၵိုင်ႉၵၢင်ႉၵူႈမဵဝ်း ႁႂ်ႈသတိၼႃႇ။ ပေႃးပဵၼ်လိူၼ်လတၢမ်ႇၼႃႇ ၸဵင် ႁႃႈ ၵဝ်ႈ မႃးၼမ် 60 ၵမ်လီသႃႇၼႃႇ။ ယဝ်ႉၵေႃႈ သွင်တွႆႇ ၵမ်းၼႆႉ 3 7 11 ဢွၵ်ႇၵိင်ႇ 3 7 11 ဢွၵ်ႇၵိင်ႇ 3 7 11 ဢွၵ်ႇၵိင်ႇၼႃႇ။ လိူၼ် 3 လိူၼ် 7 လိူၼ် 11 ၶႃႈၼေႃႈ။ လိူၼ် 3 လိူၼ် 7 လိူၼ် 11 ဢၼ်ၼႆႉပဵၼ်လိူၼ်လတၢမ်ႇ ၵူၼ်းၵိူတ်ႇဝၼ်းဢႃးတိတ်ႉ ၵူၼ်းၵိူတ်ႇဝၼ်းၸၼ်ၼႆၶႃႈၼေႃႈ။ သူၸဝ်ႈတႅမ်ႈဝႆႉႁင်းၽႂ်မၼ်းၼႃႇ တႅမ်ႈဝႆႉႁင်းၽႂ်မၼ်း ၵေႃႈၼႂ်းလိူၼ်လတၢမ်ႇၼႆႉ လူဝ်ႇလႆႈသတိယူႇႁင်းၽႂ်မၼ်းၼႃႇ လႆႈသတိဝီႇရိယၼႃႇ သတိဝီႇရိယလီလီၼႃႇ သတိဝီႇရိယလီလီ ႁင်းၽႂ်ႁင်းမၼ်း မၼ်းၸၢင်ႈမီးၽေးၵိုင်ႉၵၢင်ႉ မၢင်ၵေႃႉၵေႃႈ ၶူဝ်းႁၢႆၶွင်ႁၢႆ မၢင်ၵေႃႉၵေႃႈ ၽိတ်းမေႃးၵၼ် မၢင်ၵေႃႉၵေႃႈ ၸႂ်တုၵ်ႉၶ မၢင်ၵေႃႉၵေႃႈ မီးပျႃႉသၼႃႇ သိပ်းသၢမ်သႅၼ်ပိူင်ၼႃႇ ၸၢင်ႈလႆႈသတိၵူႈမဵဝ်း လူဝ်ႇလႆႈသတိဝီႇရိယလီလီၼႃႇ သတိပၺ်ႇၺႃႇဝႃႈ ပေႃးမီးသတိၵေႃႈမီးပၺ်ႇၺႃႇ ႁႂ်ႈမီးသတိပၺ်ႇၺႃႇၼေႃႈ ၵေႃႈသတိဝီႇရိယဢၼ်လဵဝ်ၼႃႇ ၼႃႇ ၵမ်းၼႆႉထႅင်ႈထႅင်ႈ ၸဵင် ႁႃႈ ၵဝ်ႈ မႃးၼမ် 60 ၵမ်လီသႃႇ 3 7 11 ဢွၵ်ႇၵိင်ႇၼႃႇ ယဝ်ႉၶႃႈ ယဝ်ႉၶႃႈ 3 7 11 ဢွၵ်ႇၵိင်ႇယဝ်ႉ 4 8 ၵထိင်ႇၼႃႇ 4 8 ၵထိင်ႇ လိူၼ် 4 လိူၼ် 8 လိူၼ် 12 ၶႃႈ လိူၼ် 4 လိူၼ် 8 လိူၼ် 12 လိူၼ် 4 လိူၼ် 8 လိူၼ် 12 ၼႆႉ ၸဵင် ႁႃႈ ၵဝ်ႈ မႃးၼမ် ၸဵင် ႁႃႈ ၵဝ်ႈ မႃးၼမ် 60 ၵမ်လီသႃႇ 3 7 11 ဢွၵ်ႇၵိင်ႇ 4 8 ထိင်ႇၸဵဝ်းယၢဝ်းၼႆၶႃႈၼေႃႈ။ 4 8 ထိင်ႇၸဵဝ်းယၢဝ်း လိူၼ် 4 လိူၼ် 8 လိူၼ် 12 ပဵၼ်လိူၼ်လတၢမ်ႇ ၵူၼ်းဝၼ်းဢႅင်ႇၵႃႇ ၵူၼ်းဝၼ်းဢင်းၵၢၼ်းၶႃႈ ဝၼ်းဢင်းၵၢၼ်းၼေႃႈ ဝၼ်းဢင်းၵၢၼ်းလႄႈဝၼ်းပုတ်ႉၼေႃႈ။ ၼႆႉၵေႃႈ တွင်းၵၼ်ဝႆႉၶႃႈ တႅမ်ႈဝႆႉႁင်းၽႂ်ႁင်းမၼ်း တႅမ်ႈဝႆႉၼႂ်းပပ်ႉ မတ်ႉၸုမတ်ႉတၢၼ်းတၢၼ်ႇယႃႇယီႇ ဢၼ်တီႈပိူၼ်ႈဝႃႈမတ်ႉ ပပ်ႉၵႅမ်မိုဝ်းမၼ်းၼၼ်ႉၼႃႇ တႅမ်ႈဝႆႉႁင်းၽႂ်မၼ်း တႅမ်ႈၸတ်းတူဝ်ဝႆႉ ႁႂ်ႈႁူႉဝႃႈ လိူၼ်လတၢမ်ႇႁဝ်းလိူၼ်လႂ်ၼႆၼႃႇ လိူၼ်လတၢမ်ႇလိူၼ်လႂ်ၼႆ ႁႂ်ႈလိူၼ်လတၢမ်ႇၼႆႉ ပိူၼ်ႈၵႄႈ ပိူၼ်ႈ ပိူၼ်ႈဝႄႈ ၼႃႇ ပိူၼ်ႈဝႄႈ တီႈမိူင်းတႆးၼႆႉ ပေႃးႁဵတ်းမႅၼ်ႈမဵဝ်းၼႆႉ လိူဝ်လၢတ်ႈတၢမ်ၼႆႉ ဝူဝ်းၵႂၢႆးတၢႆၼႃႇ ၵႂႃႇၶိူၵ်ႈဝူဝ်းၶိူၵ်ႈၵႂၢႆး ၶိူၵ်ႈဢုတ်ႉၸႃႇပၸ်ႉၸေးႁဝ်း လူႉသုမ်းၵႂႃႇၵမ်းလဵဝ်။ ပေႃးပဵၼ်မိူင်းႁဝ်း တေႃႈလဵဝ် မိူင်းၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ပေႃးၼႂ်းလိူဝ်လၢတ်ႈတၢမ်ၼႆႉ ၸၢင်ႈမီးပဵၼ် ပျႃႉသၼႃႇ ပၼ်ႁႃၼမ်ၼႃႇၼႃႇ လွင်ႈတုၵ်ႉၸႂ် လွင်ႈသုၵ်ႉၸႂ် လွင်ႈၽိတ်းၵၼ်မေႃးၵၼ် လွင်ႈၶူဝ်းလဵင်းႁၢႆ လွင်ႈလီၵမ်လီဝႄႈ ၸိူဝ်းၼၼ်ႉ မၼ်းမီးၼမ်ၼႃႇ။ ပေႃးလိူဝ်လၢတ်ႈတၢမ်ၵေႃႈ ယႃႇပေလူင်တူဝ်လိုမ်းၶိင်းၼေႃႈ။ တေႁဵတ်းသင်ၵေႃႈ ဝူၼ်ႉလီလီ ၸဵၼ်းၸႃးလီလီ။ ပိူၼ်ႈဝႃႈ ဝူၼ်ႉလွပ်ႈၶွပ်ႇၼႃႇ ဝူၼ်ႉလွပ်ႈၶွပ်ႇ ဝူၼ်ႉၸေးၸေးၸုင်ၸုင်ၼႃႇ ဝူၼ်ႉၸေးဝူၼ်ႉၸွတ်ႇ ႁႂ်ႈၵၼ်ၵႃႈႁဵတ်းၼႃႇ။ ၵမ်းၼႆႉ ၶႃႈလၢတ်ႈယဝ်ႉ လိူဝ်လၢတ်ႈတၢမ်ၵေႃႈ ၶႃႈတေမႃးလၢတ်ႈ ဢၼ်ၶႃႈဝႃႈ ႁဵတ်းႁႂ်ႈပဵၼ်သထေးၼႃႇ ၵမ်းၼႆႉ လၢႆးႁႂ်ႈပဵၼ်သထေးၼႃႇ ယၢပ်ႇ တႄႇဝႃႈ သူၸဝ်ႈတွင်ႈႁဵတ်းလႆႈ ပေႃးသူၶႂ်ႈပဵၼ်သထေး ယၢပ်ႇတႄႉတႄႉၼႃႇ လၢတ်ႈပႆၵွၼ်ႇ မၼ်းငၢႆႈၶႃႈ။ ႁဵတ်းလွင်ႈလီၼႆႉ မၼ်းယၢပ်ႇဢႃႈ။ ၶေႃႈထီႉၼိုင်ႈၼႃႇ ၶေႃႈထီႉၼိုင်ႈ ဝၼ်းၸၼေႇၼႃႇ ဝၼ်းၸၼေႇ ဝၼ်းသဝ် ၶၢဝ်းယၢမ်း 8 မူင်းၼႃႇ ဝၼ်းၸၼေႇ ဝၼ်းသဝ် ၶၢဝ်းယၢမ်း 8 မူင်း ႁႂ်ႈႁဵတ်းၶဵင်ႇၽြႃး ၶႅမ်ႉၶႅမ်ႉ ႁႂ်ႈမီးၽြႃးတွင်းၼႃႇ ၽြႃးၼႆႉပဵၼ်တွင်းၼႃႇ တၢင်းသုင်မၼ်းၼႆႉ ၽြႃးသူၸဝ်ႈၼၼ်ႉ ႁႂ်ႈမီးသွၵ်ႇသူၸဝ်ႈၼၼ်ႉၼႃႇ သွၵ်ႇၽႂ်သွၵ်ႇမၼ်းၼႃႇ ၼႃႇ သူႇလဵဝ်ဝႆႉၵေႃႈလႆႈၼႃႇ ဢမ်ႇတူဝ်ႈမီးၼမ် မီးသူႇလဵဝ်ၵေႃႈလႆႈ ႁႂ်ႈမီးသွၵ်ႇၶႃႈ တၢင်းသုင် ၽြႃးႁၢင်ႈၵေႃႈလႆႈ ပဵၼ်ၽြႃးတွင်း တၢင်းသုင်မီးသွၵ်ႇၼႃႇ တၢင်းသုင်ၽြႃးသူၸဝ်ႈၼၼ်ႉမီးသွၵ်ႇ သွၵ်ႇၵမ်ၵေႃႈလႆႈ သွၵ်ႇတဵမ်ၵေႃႈလႆႈၼႃႇ ပိူၼ်ႈဝႃႈသွၵ်ႇၼၼ်ႉၼႃႇ ပေႃးဝႃႈ ယႂ်ႇၼႃႇႁႃႉ ၶိုၼ်းၶႃႈၸမ်ႉတႅမ်ႇၼႃႇၼႆၵေႃႈ ၶိုပ်ႈပႃႇဢိၼ်ႇၵေႃႈလႆႈၼႃႇ ၶိုပ်ႈပႃႇဢိၼ်ႇၵေႃႈလႆႈ ႁႂ်ႈမီးၶိုပ်ႈပႃႇဢိၼ်ႇၵေႃႈလႆႈ။ ၵူၺ်းၵႃႈ ပေႃးႁႂ်ႈၼႂ်းၵျၢမ်းပိုၼ်းလေႃးၵ တႅမ်ႈဝႆႉ ႁႂ်ႈမီးသွၵ်ႇၽႂ်သွၵ်ႇမၼ်းၶႃႈၼႃႇ ႁႂ်ႈမီးသွၵ်ႇၽႂ်သွၵ်ႇမၼ်းၼႃႇ ၼႂ်းၵျၢမ်းပိုၼ်းလေႃးၵတႄႉ ဢၼ်တီႈဝႃႈ ၼိုင်ႈၶိုပ်ႈၼႆႉ ၶႃႈလၢတ်ႈၵေႃႉလဵဝ်ၵူၺ်း။ ပေႃးဝႃႈၶႃႈႁၼ်တီႈမိူင်းထႆးၼႆႉ ၵမ်ႈၽွင်ႈၼႆႉ ယူႇႁိူၼ်းၼႆႉ ၵႅပ်ႈၼႃႇၶႃႈ။ လူဝ်ႇၵႅပ်ႈၼႃႇ ႁိူၼ်းၶဝ်ယူႇၼႆႉ တင်းလုၵ်ႈ တင်းလၢင်း တင်းၽူဝ် တင်းမေး တင်းတူႈယဵၼ် တင်းတီႈႁုင်ၶဝ်ႈ တင်းတီႈၼွၼ်းတီႈလဵဝ်ၵၼ် ႁိူၼ်းၶဝ်ၵႅပ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶႃႈလၢတ်ႈဝႃႈ ၼိုင်ႈၶိုပ်ႈပႆ။ ပေႃးတႄႉတႄႉၼႆႉ ၼႂ်းၵျၢမ်းပိုၼ်းလေႃးၵတႄႉ တႅမ်ႈဝႃႈ 1 သွၵ်ႇၶႃႈ 1 သွၵ်ႇၶႃႈ သွၵ်ႇၽႂ်သွၵ်ႇမၼ်းၶႃႈ။ ၽြႃးတွင်းၼႆႉ လူဝ်ႇမီး 1 သွၵ်ႇၶႃႈ တၢင်းယႂ်ႇ တၢင်းသုင်ၶႃႈ တၢင်းသုင် 1 သွၵ်ႇ သွၵ်ႇၽႂ်သွၵ်ႇမၼ်းၶႃႈ။ ၼႂ်းဝၼ်းၸၼေႇ ၼႂ်းဝၼ်းသဝ်ၼႃႇ ဝၼ်းသဝ် ၶၢဝ်းယၢမ်း 8 မူင်းၼႃႇ ႁႂ်ႈဢဝ်ၶိုၼ်ႈၶႃႈ။ ၵူၼ်းဢၼ်ဢဝ်ၶိုၼ်ႈၽြႃးပၼ်သူၸဝ်ႈၼၼ်ႉ ႁႂ်ႈပဵၼ်ၵူၼ်းၸၼေႇၼၼ်ႉၵေႃႈယဝ်ႉၼႃႇ ႁႂ်ႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ် ႁႂ်ႈၶၢဝ်းယၢမ်းသမ်ႉ 8 မူင်းၶႃႈၼေႃႈ 8 မူင်း ၼႂ်းၶၢဝ်းယၢမ်း 8 မူင်းၶႃႈ။ ဢၼ်ၼႆႉ ၼႂ်းၵျၢမ်းပိုၼ်းလေႃးၵ လၢတ်ႈဝႆႉဝႃႈ ၵူၼ်းဝၼ်းၸၼေႇၼႆႉ ပဵၼ်ထၢတ်ႈၾႆး၊ ၵူၼ်းဝၼ်းၸၼေႇၼႆႉ ပဵၼ်ၼၢမ်ႇၼၵႃးၼႆၶႃႈ ၼၵႃးၶႃႈ။ လႄႈ ၶၢဝ်းယၢမ်း 8 မူင်းသမ်ႉ ပဵၼ်သင်ၼႆ ၶၢဝ်းယၢမ်း 8 မူင်းၼၼ်ႉ ပဵၼ်လႃးႁူၼႆၶႃႈ။ လႃးႁူသမ်ႉ ပဵၼ်တူဝ်ပႅတ်ႇၶႃႈ။ တူဝ်ပႅတ်ႇတင်းတူဝ်ၸဵတ်း ၶိုၼ်ႈၸွမ်းၵၼ် ပဵၼ်သထေးၶႃႈ။ တူဝ်ပႅတ်ႇတင်းတူဝ်ၸဵတ်း ပွင်းၵၼ်လႆႈ 15 ၶႃႈ။ ႁႃႈတင်းၼိုင်ႈ ပွင်းၵၼ်လႆႈတူဝ်ႁူၵ်းၶႃႈ။ ပွင်ႇဝႃႈ မီးတၢင်းၵျေႃႇၸႂ်သိူဝ်းၸႂ် မီးငိုၼ်းမီးၶမ်း ယူႇယဵၼ်ပဵၼ်သုၵ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တူဝ်ၵျေႃႇၸႂ်ၵျေႃႇ ၼၼ်ႉၶႃႈ။ ႁဵတ်းၶဵင်ႇၽြႃးၼႃႇ ယဝ်ႉၵေႃႈ ပၢင်းၶိုၼ်ႈ ႁင်းၽႂ်ႁင်းမၼ်း ၼႂ်းဝၼ်းသဝ် ၵူႈလိူၼ်ၼႃႇ ၵူႈလိူၼ် လိူၼ်လႂ်ၵေႃႈလႆႈၼႃႇ။ ပေႃးပဵၼ်လိူၼ်လၢတ်ႈတၢမ်ႇၵေႃႈ ႁႂ်ႈဝႄႈႁႅင်းၽႂ်မၼ်းၼႃႇ။ ပေႃးဢမ်ႇၸႂ်ႈလိူၼ်လၢတ်ႈတၢမ်ႇၵေႃႈ ႁဵတ်းလႆႈၵူႈၵေႃႉ တႄႇဝႄႈ ပေႃးလိူၼ်လၢတ်ႈတၢမ်ႇတႄႉ ယႃႇပေႁဵတ်းၼႃႇ။ ၵမ်းၼႆႉ ၶဵင်ႇၽြႃးသူၸဝ်ႈၼႆႉသမ်ႉ တၢင်းသုင်မၼ်းၼႃႇ မီးသွင် သၢမ် မီးသၢမ်ၵမ်း။ ပေႃးဝႃႈတၢင်းသုင်ၶဵင်ႇၽြႃးၼႆႉ ပဵင်းဢူၵ်းၼႆၵေႃႈ ပိူၼ်ႈဝႃႈ လႆႈလီပဵင်းဢူၵ်းပဵင်းၸႂ်ၼႆၶႃႈဝႃႈၼႃႇ။ တၢင်းသုင်ႁႂ်ႈပဵင်းဢူၵ်းၶႃႈ။ ပေႃးပဵင်းဢူၵ်းၼႆႉ လႆႈလီပဵင်းဢူၵ်းပဵင်းၸႂ်ၶႃႈဝႃႈ။ ပေႃးတၢင်းသုင်ပဵင်းၶေႃးၼႆၵေႃႈ လႆႈၵိၼ်ဢိမ်ႇၵိၼ်တဵမ် ၵူႈသမ်ႇသႅၼ်းပိူင်ၼႆႉ တၢင်းၵိၼ် ဢေႃႇၸႃႇဢႃႇႁႃႇရၼႆႉ ပေႉဝႃႉပေႉၸုင်ႇ ၵိၼ်သဵင်ႈလူမ်ႇသဵင်ႈၶႃႈ ပေႃးပဵင်းၶေႃးၼႃႇ။ ပေႃးပူၼ်ႉႁူဝ်ၼႃႇ ပူၼ်ႉႁူဝ် ပေႃးၶဵင်ႇၽြႃးၼႆႉ ၼႆႉ ႁဝ်းဢဝ်ပူၼ်ႉႁူဝ်ႁဝ်းၼႆႉ ဢိတ်းၼႆႉၼႆႉ ဢၼ်ၼႆႉ ၽုင်းတၶူဝ်းယႂ်ႇ ၸိုဝ်ႈသဵင်လင် ၸိုဝ်ႈသဵင်လီၼႃႇ ၸိုဝ်ႈသဵင်လင် ၸိုဝ်ႈသဵင်လီ ၸိုဝ်ႈသဵင်လိုဝ်းလင် ၸိုဝ်ႈသဵင်လီ မီးၽုင်းတၶူဝ်းယႂ်ႇ။ ၸင်ႇလႆႈဝႃႈ ၼႂ်းၶဵင်ႇၽြႃးၼႆႉ ၵူၼ်းၵူႈပွၵ်ႈၼႆႉ ၶဝ်ႁဵတ်းသၢမ်ၸၼ်ႉ သၢမ်ၸၼ်ႉၼၼ်ႉ ၵွပ်ႈပိူဝ်ႈဝႃႈ တီႈပွင်ႇမီးသၢမ်ၶေႃႈၼႆၶႃႈ။ မိူဝ်ႈႁဝ်းၶႃႈၵေႃႈလဵၵ်ႉ ႁဝ်းၶႃႈဢမ်ႇႁူႉ ႁဝ်းႁၼ်ၶဵင်ႇၽြႃးသြႃႇ ၶဵင်ႇၽြႃးပေႃႈထဝ်ႈၶဝ်ၼႆႉ ႁႅင်းႁဵတ်းသၢမ်ၸၼ်ႉၼႃႇ ႁႅင်း သမ်ႉဝႆႉၸၼ်ႉလဵဝ်လႃႇၼႆ ဢၵျွင်းဝႃႈ တီႈပွင်ႇပဵၼ်ၸိူင်ႉၼႆ။ ၸၼ်ႉၼိုင်ႈၼႆႉ သုင်တီႈသုတ်းဢႃႉၼႃႇ ၸၼ်ႉၼိုင်ႈၼႆႉ သုင် ၽြႃးတႃႇသုင်ၼႆႉ သုင်တီႈသုတ်းဢႃႉ သုင်ၸွမ်း ဢဝ်ဝႆႉသူႇလဵဝ်ဝႆႉၶႃႈ သုင်သုတ်းၼႃႇၼႃႇ။ ႁၢမ်ႈလူင်းမႃးတီႈသွင်ၼႆႉ ပဵၼ်ၽြႃးထႅင်ႈၼႃႇ။ လူင်းမႃးထီႉသၢမ်ၵေႃႈ သမ်ႉပဵၼ်ၽြႃးထႅင်ႈၼႃႇ။ မီးသၢမ်ၸၼ်ႉၶႃႈ ၵူၼ်းၵူႈပွၵ်ႈ ႁဵတ်းၶဵင်ႇၽြႃးၶႃႈ။ ပေႃးမိူဝ်ႈလဵဝ်ၼႆႉတႄႉ ႁဝ်းၶႃႈဝႃႈ ၸၼ်ႉၼိူဝ်ၼႆႉ ဝႆႉၽြႃးပဵၼ်ၸဝ်ႈၼႃႇ ၸၼ်ႉၼိူဝ်ၼႆႉ ဝႆႉၽြႃးပဵၼ်ၸဝ်ႈ။ ၸၼ်ႉထီႉသွင်ၼႆႉ ဝႆႉၸဝ်ႈရႁၢၼ်းၼႃႇ ၸဝ်ႈရႁၢၼ်းပုၵ်ႉၵူဝ်ႇ ရႁၢၼ်းမျၢတ်ႈ မိူၼ်ၼင်ႇၸဝ်ႈသြႃႇလူင်ၶဝ် ဢၼ်ၸဝ်ႈၶဝ်ၸဝ်ႈလွၼ်ႉၵႂႃႇ ႁဝ်းႁၢင်ႈၶဝ်ၸဝ်ႈမႃးဝႆႉၸိူင်ႉၼႆ ဝႆႉၸၼ်ႉထီႉသွင်။ ၸၼ်ႉထီႉသၢမ် သမ်ႉဝႆႉထၢတ်ႈပုင်ႇ ၶူးဝႃးဢၸၢၼ်ႁဝ်း ပေႃႈႁဝ်း မႄႈႁဝ်း သြႃႇသမႃးႁဝ်း လႆႈ ၸဝ်ႈထၢတ်ႈၸဝ်ႈမျၢတ်ႈ ၶုၼ်ၽီ ၶုၼ်သၢင် ၶုၼ်သိၵ်ႈၵျႃး လွင်ႈဢၼ်ႁဝ်းယုမ်ႇယမ်ၼပ်ႉထိုဝ် ဢၼ်လီၼၼ်ႉၼႃႇ ပဵၼ်ၸဝ်ႈထၢတ်ႈၸဝ်ႈမျၢတ်ႈ ၶုၼ်ၽီ ၽီလီ ၽီထၢတ်ႈ ၽီမျၢတ်ႈ ၸိူဝ်းၼၼ်ႉ ဝႆႉၸၼ်ႉထီႉသၢမ်ၼႃႇ။ ၸၼ်ႉထီႉၼိုင်ႈ ၽြႃးပဵၼ်ၸဝ်ႈ သုင်သုတ်း။ ၸၼ်ႉထီႉသွင် ရႁၼ်းတႃႇ မိူၼ်ၸိူင်ႉၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵဵတ်ႈၸေး ၸိူဝ်းၼၼ်ႉ ရႁၼ်းတႃႇ ၼၼ်ႉဝႆႉၸၼ်ႉထီႉသွင်။ ၸၼ်ႉထီႉသၢမ် သမ်ႉမႃးဝႆႉထၢတ်ႈပုင်ႇ ပေႃႈႁဝ်း မႄႈႁဝ်း ၸိူဝ်းၼႆႉ သြႃႇသမႃးႁဝ်း ၸိူဝ်းၼၼ်ႉၼႃႇ ၶုၼ်ၽီၶုၼ်သၢင် ၸိူဝ်းၼၼ်ႉၼေႃႈ။ သၢမ်ၸၼ်ႉ မိူၼ်လုင်းသြႃႇႁဵတ်းဝႆႉၵေႃႈ သၢမ်ၸၼ်ႉၼႃႇ သူၸဝ်ႈႁၼ်တၢင်းလင်ၶႃႈၼႆႉၼႃႇ ပဵၼ်သၢမ်ၸၼ်ႉဝႆႉ။ ဢၼ်ၼႆႉၵေႃႈ ပဵၼ်လွင်ႈၼႂ်းၵျၢမ်းပိုၼ်းလေႃးၵ တႅမ်ႈဝႆႉ ၶႃႈၵေႃႈဢဝ်မႃးတေႃႇတႆႇၶႆႈၼႄသူၸဝ်ႈၼႃႇ။ ဢၼ်ၼႆႉပဵၼ်လွင်ႈထီႉၼိုင်ႈၼႃႇ တႃႇတေမၢၵ်ႈမီး ႁႂ်ႈႁဵတ်းမႅၼ်ႈမဵဝ်းမၼ်းၼႃႇ။ မဵဝ်းထီႉသွင် ၵမ်းၼႆႉၼႃႇ မၼ်းမီးသွင်လွင်ႈၶႃႈ ၶႃႈတေလၢတ်ႈၼႄသူၸဝ်ႈ ၶႃႈတေဢဝ်တၢင်းလူႇ တႃႇၼ တၢင်းလူႇ ဝႃႇၸႃႇ ၵုသူဝ်ႇ ၶႃႈလူႇပၼ်သူၸဝ်ႈၼႆႉ ဢၼ်ထီႉသွင်ၶႃႈ။ ဢၼ်ၼၼ်ႉ ၵၢၼ်မၢၵ်ႈမီးၵမ်းလဵဝ်ၶႃႈ။ ပေႃးဝႃႈႁဵတ်းသင်လႄႈ မၢၵ်ႈမီး ဢသၢၵ်ႈၶၵ်ႉၼႃႇ ႁႅင်းလႄႈ ပဵၼ်ၵူၼ်းမီးႁေပွၵ်ႈၼႆႉ သူၸဝ်ႈဝႆႉၵၢၼ်ဝႆႉငၢၼ်းႁေၼႆႉၼႃႇ ဝႆႉၵၢၼ်ဝႆႉငၢၼ်းသေ ၵႂႃႇတီႈၵျွင်းမုၼ်ၸဝ်ႈၼႃႇ ၵႂႃႇတီႈၵျွင်းမုၼ်ၸဝ်ႈ ၵႂႃႇလၢတ်ႈမုၼ်ၸဝ်ႈ ၵႂႃႇလၢတ်ႈမုၼ်ၸၢင်းၶဝ်ဝႃႈ ႁဝ်းၶႃႈတၵႃႇ ၶႃႈတပႄး ၶႃႈတၵႃႇ ၶႃႈတၵႃႇ ၶႃႈႁဝ်း မႃးယွၼ်းလၢင်ႉထၢင်ၶီႈၶႃႈဢေႃႈ ၼႆဝႃႈ မႃးယွၼ်းလၢင်ႉထၢင်ၶီႈၶႃႈ။ ႁႂ်ႈသူၸဝ်ႈသိုဝ်ႉသပ်းယႃႈ ၼမ်ႉယႃႈလၢင်ႉထၢင်ၶီႈ မႆႉလၢင်ႉထၢင်ၶီႈ ပလၢတ်ႈလၢင်ႉထၢင်ၶီႈ ထၢင်ၶီႈမုၼ်ၸဝ်ႈ ထၢင်ၶီႈမုၼ်ၸၢင်း ထၢင်ၶီႈၸဝ်ႈသၢင်ႇ ၸိူဝ်းၼၼ်ႉ သူၸဝ်ႈၵႂႃႇလၢင်ႉမူတ်းမူတ်းသႂ်သႂ် လၢင်ႉမူတ်းမူတ်းသႂ်သႂ်ၼႆႉ သူၸဝ်ႈဢဝ်ၼမ်ႉသႂ်ႇၼႂ်းပုင်း ထွၵ်ႇဝႃႈ ထွၵ်ႇလူင်းၵႂႃႇၼႃႇ ထွၵ်ႇလၢင်ႉပႅတ်ႈမူတ်းမူတ်းႁေ သူၸဝ်ႈဝႃႈ ၵႃႈပဵၼ်ဝူတ်ႈၶႃႈၵူႈမဵဝ်း ၵႃႈပဵၼ်လွင်ႈ ဢၼ်ပိၵ်ႉလၢပ်ႈၶႃႈ ႁဵတ်းႁႂ်ႈၶႃႈတိုမ် ႁဵတ်းႁႂ်ႈၶႃႈၼၢၼ်းမၢၵ်ႈၼၢၼ်းမီး ၵိုတ်းၵိုတ်းၶမ်ၶမ် ၶွင်ႉၶွင်ႉၶမ်ၶမ် ပဵၼ်ပူမ်ပဵၼ် ဢၼ်တီႈဢမ်ႇလီတင်းသဵင်ႈ လွင်ႈဢၼ်ၵဝ်ၶႃႈႁဵတ်းတႄႉ ဢမ်ႇဢွင်ႇတင်းသဵင်ႈၼၼ်ႉ ႁႂ်ႈလူင်းၵႂႃႇၼႂ်းထၢင်ၶီႈၼႆႉ သဵင်ႈသဵင်ႈမိူဝ်ႈၼႆႉ ၼႆၵေႃႈ ဢဝ်ၼမ်ႉၼႆႉ သႂ်ႇၼႂ်းပုင်း ထွၵ်ႇသူဝ်ႈၼႂ်းထၢင်ၶီႈမုၼ်ၸဝ်ႈၼၼ်ႉ ယဝ်ႉၵေႃႈ လၢင်ႉၶႅမ်ႉၶႅမ်ႉ လၢင်ႉမူတ်းမူတ်းသႂ်သႂ် ၼႃႇ ဢဝ်သပ်းပျႃးၽွင်ၵႂႃႇလၢင်ႉ ဢဝ်ၼမ်ႉယႃႈလၢင်ႉ ၼမ်ႉယႃႈလၢင်ႉထၢင်သူမ်ႈၵႂႃႇလၢင်ႉ ယဝ်ႉၵေႃႈ ပလၢတ်ႈၸွမ်းၼႃႇ ႁဵတ်းၵေႃႉလဵဝ်ၶႃႈၼႆႉ ၸၢင်ႈပိူၼ်ႈလႆႈ တေလႆႈႁဵတ်းၵေႃႉလဵဝ် ႁဵတ်းၵေႃႉလဵဝ် ထူဝ်းၶႅမ်ႉၶႅမ်ႉ လၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ ဢဝ်ၼမ်ႉထွၵ်ႇ လၢင်ႉၼမ်ၼမ်ၼႃႇ လၢင်ႉႁႂ်ႈမူတ်းမူတ်းသႂ်သႂ် ၵႂႃႇလၢင်ႉထၢင်ၶီႈၵျွင်းၶႃႈၼႃႇ လၢင်ႉထၢင်ၶီႈမုၼ်ၸဝ်ႈ ထၢင်ၶီႈၸဝ်ႈသၢင်ႇၸဝ်ႈၸၢင်းၶဝ်ၼႃႇ ႁႂ်ႈၵႂႃႇလၢင်ႉၸိူင်ႉၼၼ်ၶႃႈ။ ပေႃးသူၸဝ်ႈလၢင်ႉယဝ်ႉၼႆ ၶိူင်ႈဢၼ်သူၸဝ်ႈသိုဝ်ႉၵႂႃႇၼၼ်ႉ သပ်းပျႃးဢၼ်လိူဝ်မၼ်း ၼမ်ႉယႃႈလၢင်ႉဢၼ်လိူဝ်မၼ်း ပလၢတ်ႈဢၼ်ဢဝ်ၵႂႃႇၸႂ်ႉ ဢဝ်ၵႂႃႇထူၸိူဝ်းၼၼ်ႉ ယႃႇပေဢဝ်မႃးႁိူၼ်းၼႃႇ ႁႂ်ႈဝႆႉတီႈႁွင်ႈၼမ်ႉၼၼ်ႉ ႁႂ်ႈလူႇဝႆႉၵႃႈၼၼ်ႉၼႃႇ။ ပေႃးသူၸဝ်ႈႁဵတ်းၸိူင်ႉၼႆၼႆႉ သွင်မဵဝ်းၶႃႈၼႃႇ။ ၼိုင်ႈ ဝႆႈၽြႃး ႁႂ်ႈမႅၼ်ႈမဵဝ်းမၼ်း။ သွင် ၵႂႃႇလၢင်ႉထၢင်ၶီႈမုၼ်ၸဝ်ႈ မုၼ်ၸၢင်း ထၢင်ၶီႈၸဝ်ႈသၢင်ႇၼႃႇ ၵႂႃႇလၢင်ႉတီႈၵျွင်း ၵႂႃႇလၢင်ႉႁင်းၵူၺ်းၶႃႈ။ ပေႃးႁဵတ်းၸိူင်ႉၼႆၼႆ သူၸဝ်ႈပဵၼ်ၵူၼ်းမီးၼႃႇ ႁဵတ်းၸၢမ်းတူၺ်းၶႃႈလႄႈ။ ဢၼ်ၼႆႉၵေႃႈ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇထၢၵ်ႈၼႆႉ ႁဝ်းၶႃႈယူႇႁဵတ်းၸဝ်ႈသၢင်ႇဢွၼ်ႇ ႁဵတ်းထၢၵ်ႈၼႆႉ မုၼ်ၸဝ်ႈဝႃႈ လၢင်ႉထၢင်ၶီႈ 3 ဝၼ်း ၸင်ႇၵွႆႈမိူဝ်းၼႆဝႃႈ။ ထႃႈၶႂ်ႈဢဝ်ပဵၼ်ၵူၼ်းႁိူၼ်း ဢဝ်လႆႈယူႇၵျွင်းထႅင်ႈ 3 ဝၼ်း။ မုၼ်ၸဝ်ႈၸႂ်ႉလၢင်ႉထၢင်ၶီႈ လၢင်ႉတႃႇ 3 ဝၼ်းၶႃႈၼႃႇ။ ပေႃးလၢင်ႉထၢင်ၶီႈ 3 ဝၼ်းယဝ်ႉ ႁမ်ႉလၢင်ႉသၢင်ႇဝၢင်ႇ ၶူႈလႆၼၼ်ႉ ပိူၼ်ႈႁွင်ႉသၢင်ႇဝၢင်ႇ ၶူႈလႆၵျွင်းၼၼ်ႉ လၢင်ႉၸဵတ်ႉၸဵတ်ႉထူထူ 3 ဝၼ်းၵေႃႈ ဢၼ်ၼၼ်ႉၵေႃႈ တင်းထၢင်ၶီႈႁေ တင်းသၢင်ႇဝၢင်ႇႁေ ႁဝ်းၶႃႈပဵၼ်ၸဝ်ႈသၢင်ႇၼႆႉ ႁဝ်းၶႃႈလၢင်ႉ 3 ဝၼ်း ယဝ်ႉၵေႃႈ ပုတ်ႈမွၵ်ႇၼမ်ႉ ပုတ်ႈမွၵ်ႇမေႃႈၼမ်ႉၽြႃးတီႈၵျွင်းၼႆႉၼႃႇ ႁႂ်ႈၸင်ႇၵွႆႈလႆႈမႃးႁိူၼ်းၶႃႈ။ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇၼႆႉၼႃႇ ပေႃးထၢၵ်ႈၼႆၵေႃႈ မုၼ်ၸဝ်ႈၶဝ် ဢမ်ႇပၼ်မိူဝ်းႁိူၼ်းၶႃႈ။ ထၢၵ်ႈဢဝ်လႆႈ 3 ဝၼ်းၼႆႉ လႆႈႁဵတ်းၵၢၼ်တီႈၵျွင်း မိူဝ်ႈတိုၵ်ႉပဵၼ်ၸဝ်ႈသၢင်ႇထၢၵ်ႈမႂ်ႇၼၼ်ႉ လႆႈယူႇၵျွင်းထႅင်ႈ 3 ဝၼ်း လၢင်ႉထၢင်ၶီႈ တင်းလၢင်ႉထၢင်ၶီႈႁေ လၢင်ႉသၢင်ႇဝၢင်ႇႁေ ပုတ်ႈမွၵ်ႇမေႃႈၼမ်ႉႁေၼၼ်ႉၼႃႇ ၶဝ်ႈတင်း 3 ဝၼ်း လႆႈယူႇၵၼ်ၼၼ်ႉၼႃႇ။ ပတ်းပတ်းၽဵဝ်ႈၽဵဝ်ႈ ဝၢင်းၵျွင်း ႁဵတ်းလွင်ႈမူတ်းသႂ် ႁဵတ်းလွင်ႈမူတ်းသႂ် ဝၢင်းဝိႁၢၼ်ၵၢၼ်ၵျွင်းၼၼ်ႉၼႃႇ လႆႈႁဵတ်းထႅင်ႈ 3 ဝၼ်း ၸင်ႇၵွႆႈလႆႈမႃးႁိူၼ်း။ ၼႆႉပဵၼ်ထုင်းၸၢမ်ႇၵူႈပွၵ်ႈၶႃႈ။ ဢသၢၵ်ႈႁဝ်းၶႃႈၼႆႉ 60 ယဝ်ႉ ၵူၼ်းၵူႈပွၵ်ႈၼႆႉ ပိူၼ်ႈႁဵတ်းၼၼ်ဢေႃႈၼႃႇ။ ပေႃးဝႃႈၵူၼ်းမိူဝ်ႈလဵဝ်ၼႆႉ ၸဝ်ႈသၢင်ႇထၢၵ်ႈၵေႃႈ ပေႃးထၢၵ်ႈၵေႃႈ ဢဝ်သင်ႇၵၢၼ်း လွႆးၶႅမ်ႉၶႅမ်ႉႁေ ၶွၵ်ႉၶႅမ်ႉၶႅမ်ႉႁေ လူႇမုၼ်ၸဝ်ႈႁေၵေႃႈ မိူဝ်းႁိူၼ်းၵမ်းလဵဝ်ၼႃႇ ၼႃႇ။ ထၢတ်ႈတေမီးဝူတ်ႉဢႃႉၼႃႇ ၵွပ်ႈပိူဝ်ႈဝူတ်ႉမၼ်းပေႉ။ ၵူၼ်းယိင်းၵေႃႈႁဵတ်းလႆႈ ၵူၼ်းၸၢႆးၵေႃႈႁဵတ်းလႆႈဢႃႉၼႃႇ ၵၢၼ်လၢင်ႉထၢင်ႇၶီႈၼၼ်ႉၼႃႇ။ ပေႃးပဵၼ်ၸဝ်ႈသၢင်ႇထၢၵ်ႈၼႆၵေႃႈ ဝႃႈတႄႉတႄႉၼႆႉ ၼႂ်းၵူႈပွၵ်ႈၼႆႉ ထုင်ႉၸၢမ်ႇၵူႈပွၵ်ႈၼႆႉ ပိူၼ်ႈလႆႈႁဵတ်းၸိူင်ႉၼၼ်ၼႃႇ။ ထၢၵ်ႈၵေႃႈလႆႈယူႇၵျွင်းထႅင်ႈ 3 ဝၼ်းၶႃႈ၊ လႆႈလၢင်ႉထၢင်ႇၶီႈထႅင်ႈ 3 ဝၼ်း၊ လၢင်ႉသၢင်ႇထၢင်ႇၶီႈ ယဝ်ႉၵေႃႈလၢင်ႉသၢင်ႇဝၢင်ႇ ယဝ်ႉၵေႃႈပုတ်ႇမွၵ်ႈၼမ်ႉ ပတ်းပတ်းၽဵဝ်ႈၽဵဝ်ႈဝၢင်းၵျွင်း ႁဵတ်းလွင်ႈမူတ်းသႂ်တီႈၵျွင်းၼႃႇ။ ပိူၼ်ႈဝႃႈၵူဝ်ပဵၼ်ဝူတ်ႉပဵၼ်ဝဵၼ်းၼၼ်ႉၼႃႇၼေႃႈ၊ ၵူဝ်ပဵၼ်ဝူတ်ႉပဵၼ်တၢမ်ႇၼၼ်ႉၼႃႇၼေႃႈ။ ႁဵတ်းၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉပဵၼ်လွၵ်းလၢႆးပုၼ်ႈတႃႇမၢၵ်ႈမီးၸၢတ်ႈၼႆႉၵမ်းလဵဝ်ၶႃႈ။ ၶႃႈႁဝ်းသြႃႇၶုၼ်မိူင်းလီ ဢွၵ်ႇမႃးလၢတ်ႈၼႄပေႃႈမႄႈပီႈၼွင်ႉၶဝ် ဢဝ်တၢင်းႁူႉလွင်ႈၼႂ်းၵျၢမ်းပိုၼ်းလေႃးၵ ဢၼ်ၸဝ်ႈသြႃႇပိင်ႇၺႃႇသႃႇမိ သႅၼ်ဝီ လႄႈ ၸဝ်ႈၼေႃႇမိူင်း ဝၢၼ်ႈၸိင်းမိူင်းၼွင်ၶဝ်ၸဝ်ႈ ႁူမ်ႈၵၼ်တႅမ်ႈဝႆႉၼႃႇ ပီယၢဝ်းၶၢဝ်းႁိုင်ဢႃႉ။ ပပ်ႉလိၵ်ႈတႆးၵဝ်ႇ ၵူႈပွၵ်ႈၵူႈပွၵ်ႈ ၶႃႈၵေႃႈဢၢၼ်ႇပပ်ႉလိၵ်ႈ ယဝ်ႉၵေႃႈ ဢဝ်မႃးတွတ်ႇတႆႇၶႆႈၼႄပေႃႈမႄႈပီႈၼွင်ႉၶဝ်။ ၶႃႈၶႃႈႁဵတ်းၶၢႆလိၵ်ႈတႆး ၵႃႈပဵၼ်လိၵ်ႈတႆးၼႆႉ ၶႃႈၵေႃႈမီးၼမ် ၽိုၼ်ၵဝ်ႇၽိုၼ်မွၼ် ဢၼ်မုၼ်ၸဝ်ႈထဝ်ႈၶဝ်ၸဝ်ႈမႃးပၼ်ဝႆႉ ၵႃႈပဵၼ်ဢပုမ်ႇတႆး ၵႃႈပဵၼ်ပိုၼ်းတႆး ၵႃႈပဵၼ်ယႃႇၸဝၢင်ႇမိူင်းတႆး ၵႃႈပဵၼ်ၵျၢမ်းပိုၼ်းလေႃးၵ လွင်ႈတဵၼ်းလွင်ႈဢၢင်း ၸိူဝ်းၼႆႉမီးၼမ်ၼႃႇၼႃႇ။ ၶႃႈလႆႈဢၢၼ်ႇ ၵုသူဝ်ႇလီၶႃႈၼေႃႈ ၶႃႈလႆႈဢၢၼ်ႇၼမ် လႆႈမႃးဢဝ်ၶိုၼ်း လူႇတၢၼ်းပၼ်သူၸဝ်ႈပီႈၼွင်ႉ ပေႃႈမႄႈပီႈၼွင်ႉၶဝ် တင်းၼမ်တင်းလၢႆ ႁႂ်ႈၵဵပ်းဢဝ်ၵႂႃႇၸႂ်ႉပဵၼ်ၽွၼ်းလီၶႃႈၼေႃႈ ၸႂ်ႉပဵၼ်ၽွၼ်းလီၶႃႈ ဢဝ်ၵႂႃႇၸႂ်ႉပဵၼ်ၽွၼ်းလီ ႁင်းၽႂ်မၼ်းၶႃႈၼေႃႈ။ ၼႆႉပဵၼ်လွၵ်းလၢႆးၵႄႈပၼ် ၸၢတ်ႈပၢၼ် ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ၵႆႉလၢတ်ႈဝႃႈ ႁဵတ်းသင်ႁေ ၶႃႈၼႆႉ ဢသၢၵ်ႈၵႃႈၼႆႉယဝ်ႉ ႁဵတ်းၵၢၼ်မႃးႁိုင်ၼႃႇ ၵၢၼ်ၼႆႉႁဵတ်းၵူႈမဵဝ်း ဢမ်ႇလိူၵ်ႈမဵဝ်း ႁဵတ်းၵၢၼ်ၵေႃႈ ၶႃႈႁဵတ်းၵူႈမဵဝ်း ၶႃႈၵႆႉၼႃႇ ႁဵတ်းၵၢၼ် ၽိူဝ်ႇလႆႈၶႆႈယွႆႈ တိၼ်ၵူၼ်ႈပေႃးဢမ်ႇႁႅင်ႈ ပွၵ်ႈႁဵတ်းၵၢၼ်ၼႆႉ သမ်ႉပေႃးဢမ်ႇမေႃမၢၵ်ႈမေႃမီး ၵမ်ႈၽွင်ႈဝႃႈ ၶႃႈၵေႃႈၵႃႉၶၢႆၼႆႉ ၵႃႉတႄႉၵႃႉဝႃႈ ပိူၼ်ႈၵႃႉႁင်ၵေႃႈ ၶႃႈၵႃႉ ၵႃႉဢဝ်တင်းပီတင်းပီ လၢႆပီမႃးၼႆႉ ဢမ်ႇမေႃမၢၵ်ႈမေႃမီး ပဵၼ်ယွၼ်ႉသင်ဢႃႇ သြႃႇႁဝ်းၼႆႉ ၶႃႈၵႆႉမႃးထၢမ်ၼႃႇ။ လၢႆးဢၼ်လုင်းသြႃႇမႃးလၢတ်ႈမိူဝ်ႈၼႆႉၵေႃႈ ပဵၼ်ဢၼ်လီၵူႈဢၼ်ၶႃႈၼႃႇ။ ယုမ်ႇယမ်ဝႃႈ ဢမ်ႇထၢၼ်ႇမီးၵေႃႈ ၶီႈၶၢင်ႈၼေႃႈ ဢဝ်ၵႂႃႇၸႂ်ႉတူၺ်းၼႃႇ။ ပေႃးႁဵတ်းၸွမ်းၵေႃႈ ႁူႉၵႃႈလီၼၼ်ႉၼႃႇၼေႃႈ၊ ပေႃးဢမ်ႇႁဵတ်းၸွမ်းၵေႃႈ မၼ်းၵေႃႈဢမ်ႇလီၼႃႇ။ မၼ်းမိူၼ်ၼင်ႇႁဝ်းၵႂႃႇႁူင်းယႃမႃးၼႃႇ၊ ႁဝ်းၵႂႃႇႁူင်းယႃမႃး သြႃႇဝုၼ်ႇသြႃႇမႃႉၶဝ်ပၼ်ဢီႈယႃမႃး ပေႃးႁဝ်းမႃးႁွတ်ႈႁိူၼ်း ႁဝ်းၵေႃႈဢမ်ႇၵိၼ် ဢဝ်ပႅတ်ႈဝႆႉဢီႈယႃၼၼ်ႉ ႁဝ်းဢမ်ႇၵိၼ်။ ပေႃးႁဝ်းဢမ်ႇၵိၼ် ယေႃးၵႃႇၵေႃႈဢမ်ႇႁၢႆၶႃႈၼႃႇ၊ ယေႃးၵႃႇၵေႃႈဢမ်ႇႁၢႆ။ ပေႃးၵိၼ်ႁေၵေႃႈ ယေႃးၵႃႇၵေႃႈႁၢႆၶႃႈၼေႃႈ။ လွင်ႈဢၼ်ယုမ်ႇယမ် တၢင်းယုမ်ႇယမ်ၼႆႉၵေႃႈ ပေႃးႁဵတ်းၸွမ်းၵေႃႈ ႁူႉၵႃႈလီၼႃႇ၊ ပေႃးဢမ်ႇႁဵတ်းၸွမ်းၵေႃႈ လႆႈယိၼ်းလၢႆလၢႆၵူၺ်းၼႃႇ။ ၵမ်းၼႆႉ ဢွၼ်ၵၼ်ဝႆႈၽြႃးၼႃႇ။ ဢၼ်ၼႆႉ ၸဝ်ႈသြႃႇၶႃႈ ၸဝ်ႈသြႃႇဝႃႇယႃႇမ မိူင်းၵဝ် တၢင်ႉယၢၼ်းလၢတ်ႈဝႃႈ ပေႃးသူၸဝ်ႈဝႆႈၽြႃးၼႆႉၼႃႇ ပေႃးတေၼွၼ်းဝႆႈၽြႃး ၵူႈဝၼ်းၵူႈဝၼ်းၼႆႉ ယူႇလီၵိၼ်ဝၢၼ်ၶႃႈ။ ယဝ်ႉၵေႃႈ ပဵၼ်ၵူၼ်းမီးၸၢတ်ႈၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ ဝႆႈၽြႃးၵေႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆ ဝႃႈၸိူင်ႉၼၼ်ႁႂ်ႈၼွၼ်းၶႃႈ။ ဢဝ်ဝႆႈၽြႃး ဢိတိပိသေႃး ယဝ်ႉ လွတ်ႈပုတ်ႉထင်ႇႁႂ်ႈၼွၼ်းၶႃႈၼႃႈ။ ၶႃႈ ၵႃႈၼႆႉၵွၼ်ႇၶႃႈ။ ၶႃႈမီးၶႅၵ်ႇထူဝ်းၶဝ်ႈမႃး ၶႃႈတေႁပ်ႉသၢႆၵွၼ်ႇ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းမီးၶမ်းၵၼ်ၵူႈၵေႃႉၶႃႈ။ ႁႂ်ႈလႆႈပဵၼ်သထေးလူင် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈပဵၼ်သထေးလူင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။